ၶဝ်ႈဢၼ်ၶွၼ်းၶဝ်ႈတူင်ႉယွပ်ႇၵိၼ် မိူၼ်ၼမ်ႉၼႂ်းဢႅင်ႇ ဢုမ်ႈမေႃႈၽႅင်ဢွၼ်ႇ။ လွမ်မုၼ်ၽိတ်းသႂ်ႇမိတ်ႈ ဝၢႆႇႁူဝ်ယူႇငေႃး ယေႃးၵႅတ်ႇၼႃႇမိူၼ်တႆး။ မႄႈလၢတ်ႈဢမ်ႇထွမ်ႇ တႃသွင်မိုဝ်းၼိူၵ်ႇ ၶဵဝ်ႈၽိူင်ႇပွတ်းထူဝ်း လႆႈၶူဝ်မႂ်ႇပွမ်ထႆး။ ၸႂ်ႁၢင်ႈယဵၼ်တႄႉ တူၺ်းယၢပ်ႇၵုပ်ႉၵၢပ်ႇ ဢမ်ႇၵိုဝ်းၶေႃႈမိုဝ်း မတ်ႉၼႃႇလီ ၸွမ်းသီသူပ်း ယွမ်းပေႃးလႅင် ၸႂ်လူင်ၼႆၼႆႉ။ တၢင်းပႆလီလွၼ်ႉ ၵႅတ်းပွတ်းၶူၼ်ႁူဝ် ႁိုဝ်ၵူဝ်ၵူၼ်းၸၢႆး လၢတ်ႈၵႂၢမ်းၶႅင်။ ၶိူဝ်းလွင်ႈၵႅင်မိူင်းၶဝ် ၽၵ်းငဝ်းတၵ်း ဢမ်ႇပဵၼ်လႆႈလႃႇလႃႇ။ ၵႆႉႁူႉၵိၼ်ယဝ်ႉလႄႈ ဢႅဝ်မၢၵ်ႇၸႅဝ်တွတ်ႇတွင်း ၵႆႉလွင်ႈပႂ်ႉၸူး သီသဵင်ႁုၼ်ႇႁႃ။ ယၢမ်းမိူဝ်ႈၺႃးၶႅၵ်ႇလွင်ႈ သုၼ်ႇၵေႃႈ ၶုၼ်လႅၼ်ၵလၢႆ သႅၼ်းၸိူင်းႁဵတ်းၵိူင်းႁူဝ် ၸႂ်လူင်ၼႆႉၼေႃႈ။ ႁဵတ်းဝႃႈႁဝ်းၼႆႉ ၶဝ်ပဵၼ်ယိင်းငၢၼ်း ၶိုတ်းပၢၼ်တွၼ်းသူၵူၼ်းၸၢႆး လၢတ်ႈပႃးၶူဝ်။ ၶိူဝ်းလွင်ႈၵူပေႃႈၵူမႄႈ မၢင်ၸိူဝ်းၶႅင်ၽႃႇႁိုဝ်မီး။ မၢင်ပွၵ်ႈမၢင်ထႃႈ ၽၵ်းၵႃႈၶႅၵ်ႇ ပီႈၼွင်ႉသူတဝ်ႈ ၼႃႈသႅဝ်းသႅဝ်း သွမ်ႈလင်တီႈ။ ၵိၼ်ၸုဢီးပိၵ်ႉၺႃးဝၢၼ်ႇ ပေႃးတၼ်းသေလဝႆႉ လိုၵ်ႉလမ်ၵႂၢင်ႈတႄႉၼေႃႈ။ ႁဵတ်းသင်ၼွင်ႉဢွၼ်ႇ ပီႈၵဝူၼ်ႉၽိတ်း ဝၢင်းၸႂ်ငိူဝ်ႈမႃးၽၢၼ်။ ယၢမ်းမိူဝ်ႈၼွၼ်း ယွတ်ႈမွၼ်းငိုၼ်းၶႆႈ မႄႈတႆးဢိူၺ်း ၵူဝ်လႆႈသုမ်းႁၢင်ႈသုမ်းၽၢင် ၵူဝ်လႆႈသုမ်းႁၢင်ႈသုမ်းၽၢင် ၸိူင်ႉၼႆၼေႃႈ။ ၼွင်ႉဢိူၺ်း ၼွင်ႉပဵၼ်ၵူၼ်းမႃးယူႇ ယၢမ်းမိူဝ်ႈလဵဝ်ၼႆႉ ၼွင်ႉၵူဝ်ႁႃႉဝူတ်ႈ ၼွင်ႉၵူဝ်ႁႃႉဝူတ်ႈတီႈ။ ၼွင်ႉဢိူၺ်း တွၼ်ႈၼႆႉ ႁဝ်းၸိုင်တၢင်းပဵင်း ယၢင်ႈလိူဝ်ၼိူဝ်သူ ႁဵဝ်းၵႂၢင်ႈ ပဵင်းၼၢင်း ၵေႃႉလဵဝ်ၼိုင်ႈၼၵ်းၸွမ်း။ ၶႂ်ႈလႆႈၶႂ်ႈႁၵ်ႉ ၶႂ်ႈယၵ်ႉၶႂ်ႈမျေႃႇ ဢုပ်ႇတေႃႇလၢတ်ႈၸွမ်းမႃးႁွမ်။ ၵူမ်ႈယွတ်ႈယိင်း ဢႅင်ႇဢႅၼ်ႇ တႃႇၸႅၼ်ႇ ႁွၵ်ႈသူၼႆႉ ဝႆႉႁႂ်ႈမႃး ထုၵ်ႇတႃႁဝ်း။ ဝႃႈၼွင်ႉႁၵ်ႉတွမ် ၶွပ်ႇၶိုၼ်း ဢူတ်းၸဵၼ်ဝႃႈ ပဵၼ်ဢူတ်းတွမ် ၵႂႃႇႁႃၼွင်ႉၵူၼ်းလဝ်ႈ။ ႁဝ်းပီႈတၵ်းၶႆႈၼႄၼွင်ႉတွင်းထွမ်ႇ တေႁႂ်ႈတူၵ်းႁူင်ႈတူၵ်းႁၢႆၼႃႇပီႈၼႃႇၼႆႉ။ ၼွင်ႉဢိူၺ်း ဝႃႈၼွင်ႉၵဝ်တၢႆပဵၼ်ဢိမ်ၵိၼ်ၼႂ်းသူၼ် ပီႈတၵ်းတၢႆပဵၼ်ၽူႈလူင် တူၵ်းယၢမ်းၶမ်ႈၶိုၼ်းသၢႆ။ တၢႆၸႂ်လႂ်ၵေႃႈ ၸွမ်းမူၵ်ႉၺႃး ဝူတ်ႈႁႃႉၵေႃႈ ၵၼ်မီး။ ပေႃးၼွင်ႉၵဝ်တၢႆပဵၼ် ၶမ်းသူၺ်ႇသူႈၼႃႈဢဝ်မဝ်းၼႂ်းပီႈ။ ႁဝ်းပီႈတင်ႈၵႂႃႇပဵၼ်ၵျွၵ်ႉၵွင် ႁႂ်ႈသူလႆႈႁွင်ႉႁွပ်ႇဢဝ်လုၵ်ႈလုင်းသႅင်ၼႆဢေႃႈၼေႃႈ။ ပေႃးသူတၢႆပဵၼ်မဵတ်ႉသႃႇ ပၢႆႈယူႇၼမ်ႉဢိူင်ႇ ႁွင်ႉဢႅၼ်ႇဢွင်ႇ ဢႅၼ်ႇၶိုၼ်းလူၺ်ႈၽႅင်။ သႅင်ဢၢႆႈႁဝ်း ပီႈတေသမ်ႉတၢႆလႆႈ ပဵၼ်ၶိူင်ႈၶႄၶိူင်ႈၸိပ်း ၼိပ်ႉၸွမ်းသုမ်ႇဢဝ်မိူဝ်း။ ၽၢၼ်ပိူၼ်ႈၼႃႈ ၶူဝ်းၶူဝ်းၸေႃႇၸေႃႇ သိူဝ်းပျေႃႇၵိၼ်ဢုမ်ႇ ၵိၼ်ဢုမ်ႇႁုၼ်ႇႁူဝ်ႁုၼ်ႇၶူဝ်သိူဝ်း။ မိူဝ်းၼႃႈမႃး ႁူႉၺႃးဢေႇဝၵၢၼ်ႇ ႁိုဝ်လွတ်ႈမိူဝ်းလႂ် ႁိုဝ်လွတ်ႈမိူဝ်းလႂ် တႄႉၼႄႇၼေႃႈ။ ၽွမ်ႉထူၼ်ႈထိုင် 500 ၸႃႇတႃႇလႃႇ။ ပႃႇႁူႉဢမ်ႇပေႇ တေလႆႈတႅၼ်းၼႆႉ တၢင်းၶဝ်လႆႈသဝ်း ၶၢမ်ႇတႅၼ်း ၶၢမ်ႇတႅၼ်းၼႂ်း တႅၼ်း ၶၢမ်ႇတႅၼ်းၼႂ်း တီႈလူင်ၼႆႉ။ ယုမ်ႇတေႃႇပိူၼ်ႈၸႂ်ၸူမ်း လူမ်ႈတေႃႇပိူၼ်ႈၸႂ်ၸႃႉ ယုမ်ႇတေႃႇၵၼ်ဢမ်ႇၸႃႉ ထႃႈတေႃႇၵၼ်ၽိတ်းၸႂ် ယွင်ႈယွင်ႈဢၢမ်ႇဢၢမ်ႇ ၶႂ်ႈၸၢမ်းၸႂ်ပိူၼ်ႈ ယွင်ႈယွႆႈမႃးသၢင်ႈတေႃႇ ဢုပ်ႇပျေႃႇမိုတ်ႈၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမဵဝ်း ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမဵဝ်း ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈယႂ်ႇၵူၼ်းလူင် ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ဢမ်ႇဝႃႈၸဝ်ႈႁဝ်းၶႃႈၼၼ်ႉ ယူႇၼႂ်း ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉလႂ်ၵေႃႈယဝ်ႉ ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်း တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ တၢင်းၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 တၢင်းၼႃႈယူႇထုပ်ႉ ပၢၼ်ၵဝ်ႇ PANKAO ပဵၼ်ၽႃႇသႃႇဢင်းၵိတ်ႉ ႁူမ်ၸူမ်းႁပ်ႉတွၼ်ႈ ၵုမ်ႈၵွမ်ႈၼွမ်းဝႆႈ ၶႅၼ်းတေႃႈ ၸဝ်ႈႁဝ်းၶႃႈ တေလႆႈမီးတၢင်းမဵတ်ႉတႃႇတြႃး ၵဵဝ်ႇၸႃႇထွမ်ႇငိၼ်း သိုပ်ႇသၢၼ်တိုဝ်းၵမ် ပိုၼ်ၽႄႈပျႃးၼႄပၼ်ၵၼ်သေလႄႈ လႆႈၸွႆႈၵၼ်သျႄးပၼ် ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ပိုၼ်ၽႄႈ သိုပ်ႇသၢၼ်တိုဝ်းၵမ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ၶွင်ပီႈၼွင်ႉတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်းဢေႃႈ။ မီးတၢင်းမဵတ်ႉတႃႇတြႃးသေလႄႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေယဝ်ႉလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ လွႆ 30 ဢူၺ်း သွႆးတူၺ်းလူး တေပၼ်တၢင်းၶေႃး မႃးႁွင်ႉႁဝ်းမၼ်းၵႂႃႇ ဢဝ်ငဝ်းႁၵ်ႉၶူမ် တူမ်ႈဝႆႈပၼ် လုၵ်ႈယိင်းဢွၼ်ႇမႂ်ႇ ႁွင်ႉဝႃႈ လွႆ 30 ဢူၺ်း လၢတ်ႈမၼ်းလူး ယၢၼ်လၢႆပၢၵ်ႇလၵ်း ၼႂ်းဝူင်ႈတၢင်းၵေႃႈယႃႇ ၸႂ်တိုၵ်ႉၵိုတ်းယူႇ မီးႁိမ်ၸမ် လုၵ်ႈယိင်းဢွၼ်ႇမႂ်ႇ ႁွင်ႉဝႃႈယဵၼ် ပိူၼ်ႈၶႂ်ႈသေၵဝ် ယႃႉၸိူင်ႉႁိုဝ်ၼႆၵေႃႈ တၢင်းႁၵ်ႉၶႃႈ ယႃႇပေႁႂ်ႈလူႉလႅဝ် ႁႂ်ႈယဵၼ်ယုမ်ႇယမ် ပႂ်ႉထႃႈဢမ်ႇဝႃႈလၢႆပီ ပၼ်ၵဝ်တမ်းၸႂ်ယဵၼ် လွႆ 30 ဢူၺ်း ထႃႈတူၺ်းလႄႈ ၵဝ်ပၼ်ၵႂႃႇၵႂၢမ်း ၵေႃႉၸႂ်မၼ်းမၵ်းမၢႆ ထိုင်ဝၼ်းၼိုင်ႈ ၵဝ်တေၶိုၼ်းမႃးႁႃ လုၵ်ႈယိင်းဢွၼ်ႇမႂ်ႇ ႁွင်ႉဝႃႈယဵၼ်။ ပိူၼ်ႈၶႂ်ႈသေၵဝ် ယႃႉၸိူင်ႉႁိုဝ်ၼႆၵေႃႈ တၢင်းႁၵ်ႉၶႃႈ ယႃႇပေႁႂ်ႈလူႉလႅဝ် ႁႂ်ႈယဵၼ်ယုမ်ႇယမ် ပႂ်ႉထႃႈဢမ်ႇဝႃႈလၢႆပီ ပၼ်ၵဝ်တမ်းၸႂ်ယဵၼ် လွႆ 30 ဢူၺ်း ထႃႈတူၺ်းလႄႈ ၵဝ်ပၼ်ၵႂႃႇၵႂၢမ်း ၵေႃႉၸႂ်မၼ်းမၵ်းမၢႆ ထိုင်ဝၼ်းၼိုင်ႈ ၵဝ်တေၶိုၼ်းမႃး ႁွင်ႉဝႃႈ လုၵ်ႈယိင်းဢွၼ်ႇမႂ်ႇ ႁွင်ႉဝႃႈ ယဵၼ်။ ဢူမ် တိတိၶႃႈ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ၊ ႁႃႈၼိဝ်ႉၶႃႈႁဝ်း ယွၼ်းဢဝ်ႁဵတ်းပဵၼ်မွၵ်ႇမူဝ်၊ လမ်တူဝ် ယွၼ်းဢဝ်ႁဵတ်းပဵၼ်လႅမ်ႈတဵၼ်း ပွင်ၶႅၼ်ပွင်မိုဝ်း ယေႃးမိုဝ်းၶိုၼ်ႈတၢင်ႇၵၢႆ ၼိူဝ်ႁူဝ်သေလႄႈ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်လႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇ သႃႇမၼေႇ ၽူႈယႂ်ႇၵူၼ်းလူင် ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ တီႈလႆႈမီးတၢင်းမဵတ်ႉတႃႇတြႃးသေလႄႈ ၵဵဝ်ႇၸႃး ၸွႆႈၵၼ်သိုပ်ႇသၢၼ်တိုဝ်းၵမ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၸိူဝ်ႉၶိူဝ်းတႆးႁဝ်းမဝ်ႇၵႃး ၵဵဝ်ႇၸႃး ၸွႆႈၵၼ်ပိုၼ်ၽႄႈ လႆႈသျႄးပၼ် တၢင်းၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 လႄႈ သိုပ်ႇသျႄး တီႈယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ လႆႈသိုပ်ႇသျႄး လူတူၺ်းထွမ်ႇငိၼ်းၸွမ်းၵၼ် တၢင်းၼႃႈယူႇထုပ်ႉ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၶႃႈ။ ပီႈၼွင်ႉႁဝ်းၶႃႈ ၼင်ႇႁိုဝ်ႁဝ်းၶႃႈတေဢဝ် ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်ၶိူဝ်းတႆးႁဝ်း ၽၢၵ်ႇဝႆႉၼႂ်းၵမ်ႇၽႃႇလေႃးၵႃႉ ႁႂ်ႈပဵၼ်ၽႃႇသႃႇတီႈလီတီႈၵျႃႉ လုၵ်ႈလၢၼ်ပီႈၼွင်ႉတႆး ႁႂ်ႈမေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ ၸိူဝ်ႉၶိူဝ်းတႆး ၸွမ်းၵၼ်ၼေႃႈ။ မိူဝ်ႈၼႆႉၵေႃႈ လေႃႇမူၼ်ႈတူၼ်ၸႂ်ပၼ် ၼမ်ႉၵႂၢမ်း ၸၢႆးထီးသႅင်ၶႃႈ ပိူၼ်ႈပဵၼ်ၸႃႇတိလၢင်းၶိူဝ်း ပီႈၼွင်ႉႁဝ်းၶႃႈၼေႃႈ 130 ၶႃႈ ၵၢပ်ႈပၢၼ်ပိူၼ်ႈပဵၼ်ၸုပ်ႈသႅၼ်းလဵဝ်ၵၼ် တင်းၸၢႆးသၢႆမၢဝ်း ပေႃႈထဝ်ႈသၢႆမၢဝ်း ပေႃႈလုင်းသၢႆမၢဝ်း ၼၢင်းသႅင်လိုၼ်းၶမ်း ၸၢႆးဢွင်ႇၶမ်း ၸႃႉၸိူဝ်းၼႆႉ ပိူၼ်ႈပဵၼ်ၸုပ်ႈသႅၼ်းလဵဝ်ၵၼ် ပဵၼ်ၵူၼ်းလီၵူၼ်းၵျႃႉ ၵွပ်ႈပိူဝ်ႈဝႃႈ ပိူၼ်ႈလႆႈႁဵၼ်းလိၵ်ႈႁဵၼ်းလၢႆး လႆႈယူႇၵျွင်းတၢၼ်းၼိုင်ႈတၢၼ်းသွင် မွင်ၵေႃႉမွင်ၵူၼ်း ပိူၼ်ႈလႆႈဢွင်ႇတၢၼ်းသိုပ်ႇၵၼ် လႆႈဢွင်ႇၸၼ်ၸွမ် တၢင်ႇဝၢၼ်ႈတၢင်ႇမိူင်း ႁဵတ်းႁႂ်ႈပိူၼ်ႈႁၼ်တၢင်းႁိူဝ်ႈႁိူင်းပိူင်သႂ် ဢွၼ်တၢင်းႁဝ်းၼႆလႄႈ လႆႈၶုၵ်းၶူၼ်ႉဝူၼ်ႉဝႆႉ လွင်ႈၽႃႇသႃႇ ၼမ်ႉၵႂၢမ်း လေႃႇမူၼ်ႈတူၼ်ၸႂ်ပၼ် ၶိူဝ်းတႆးႁဝ်းၸွမ်းၵၼ်။ မိူဝ်ႈၼႆႉ ၸၢႆးထီးသႅင် မႃးလေႃႇမူၼ်ႈတူၼ်ၸႂ်ပၼ်ဝႃႈ 130 ပီႈၼွင်ႉႁဝ်းၶႃႈ လုၵ်ႈယိင်းဢွၼ်ႇ 130 ၼေႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ ဢွၼ်တၢင်းသုတ်း ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃး တီႈလႆႈၵႂႃႇႁူမ်ႈႁွမ်းပွင် ပိတ်ႉၸေး ဝတ်ႉထုငိုၼ်းၵၼ်ဝႆႉလႄႈ ၸိူဝ်းၸႃႉလႆႈႁူမ်ႈႁွမ်းပွင်ယဝ်ႉ မိူဝ်ႈၼႆႉၵေႃႈ တေယွၼ်းလူ ၽတ်းႁေႃးမဵတ်ႉတႃႇမင်ႇၵလႃႇပၼ်ထႅင်ႈ ၵုၼႃႇမၸိုဝ်ႈသဵင် ၶႅၼ်းတေႃႈ ႁႂ်ႈတေဝတႃႇ သြႃႇသမႃး သြႃႇလီသြႃႇမျၢတ်ႈ တေဝတႃႇ 16 ၸၼ်ႉၽႃႉ 15 ၸၼ်ႉလိၼ် 14 ၸၼ်ႉငႃးလၢႆး ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း လႆႈမႃးတႅမ်ႈဢဝ်ၸိုဝ်ႈတွင်း ဢဝ်ၼႃႇမၸိုဝ်ႈသဵင် ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃး တီႈလႆႈႁူမ်ႈႁွမ်းပွင် ပိတ်ႉၸေး ဝတ်ႉထုငိုၼ်း ပဵၼ်ၸဝ်ႈတႃႇၼ လူႇသင်ႇၵၢၼ်းၵမ်ဝႃႈ လူႇတဵၼ်းၶဝ်ႈဝႃႈ လူႇတူၼ်ႈငိုၼ်း ဢွၼ်တၢင်း တီႈတေၶဝ်ႈဝႃႈ ၼိုင်ႈဝူင်ႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 27 ထႅင်ႈသၢမ်ဝူင်ႈၵူၺ်း ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 23 ၼႆႉၶႃႈ ၵၼ်တေႃႇတေႃႇ ၼႂ်းလိူၼ်ႁူၺ်ႇတီႈ 7 ၼႆႉၼေႃႈ။ တီႈၵျွင်းၸေႇတီႇထၢတ်ႈလွႆငိူၵ်ႈ ဢိူင်ႇၼႃးသၢႆး တူင်ႇဝဵင်းလီ ၸႄႈတွၼ်ႈလမ်းပုၼ်း ၶႃႈႁဝ်းတေႁူမ်ႈႁွမ်းပွင်ၵၼ် တင်းမူတ်းတင်းသဵင်ႈ သြႃႇသမႃးၸဝ်ႈႁဝ်းၶႃႈလႄႈ ၼႂ်းမုၵ်ႉၸုမ်း ၽၢႆႇဢုပ်ႉပိူင်ႇဝၢၼ်ႈမိူင်း ၽၢႆႇဢုပ်ႉပိူင်ႇသင်ႇၶႃႇ ၽၢႆႇဢုပ်ႉပိူင်ႇ သြႃႇသမႃးသင်ႇၶႃႇ ပိူၼ်ႈဢမ်ႇလႆႈမၵ်ႉ ဢမ်ႇလႆႈၶၢၼ်ႉ ဢမ်ႇလႆႈဢႃႇငၢၼ်း ယွၼ်းႁပ်ႉလူၶၢမ်ႇ လႆႈၵႃႈႁိုဝ်ၵေႃႈယဝ်ႉ ဢဝ်ၵမ်ၸေႇတၼႃႇႁဝ်းၶႃႈပဵၼ်လႆႈ ၸိူဝ်းၸမ်ပႆႇလႆႈႁူမ်ႈႁွမ်းပွင်ၵေႃႈ တၼ်းၶိုတ်းယူႇၶႃႈ ၼမ်ၼမ်ဢေႇဢေႇ ဢဝ်ၵမ်ၸေႇတၼႃႇပဵၼ်လႆႈ ဢဝ်ၵႂႃႇႁူမ်ႈႁွမ်းပွင်ဝႆႉလႆႈ တီႈႁဝ်းၶႃႈၵႂႃႇပုၵ်ႈၸေႃႇၵူဝ်းၵႂၢႆး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တီႈပဵၼ်တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၶွင်တႄႉတႄႉ ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉမုၼ်းတႄႉတႄႉ သြႃႇသမႃးတႄႉတႄႉ တီႈလႆႈၵျုၵ်ႉမုၼ်းပၼ် ႁႂ်ႈပီႈၼွင်ႉႁဝ်းၶႃႈလႆႈၼပ်ႉယမ် ပုၵ်ႈၸေႃႇၵူဝ်းၵႂၢႆးတႆးပၼ် ၸိူဝ်ႉၸၢတ်ႈတူဝ်ႁဝ်းၼႄႇ လုၵ်ႈလၢင်းႁဝ်းၼႄႇ ၺႃႇတိၵႃႇၼႄႇ ပေႃႈမႄႈၼႄႇ ပေႃႈထဝ်ႈမႄႈထဝ်ႈႁဝ်းၼႄႇ ၸၢတ်ႈၸိူဝ်းလႆႈႁူပ်ႉထူပ်းထိုၵ်ႇၺႃးမႃး ဢွၼ်တၢင်းပိူၼ်ႈယဝ်ႉ ပွင်ႇၸႂ်လီၶႃႈ။ ပေႃးၸိူင်ႉၼင်ႇၼၼ် တၼ်းၶိုတ်းယူႇၼေႃႈ တေလႆႈတွင်ႈထၢမ်ၵၼ်ၶဝ်ႈမႃးဢေႃႈ။ တႃႇဝုၼ်ႇပုၼ်ႈၽွၼ်း တေႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵၼ် ၼႂ်းၽွင်းယၢမ်း ဢွၼ်တၢင်းတီႈတေၶဝ်ႈဝႃႇ ၼႂ်းပီသႃႇသၼႃႇ 2566 ဝႃႇၼႆႉၶႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ ၸိူဝ်ႉၶိူဝ်းတႆးႁဝ်းၶႃႈၼၼ်ႉ ပေႃးထိုင်ၽွင်းယၢမ်းလိူၼ် 8 မႃး ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆးႁဝ်းၶႃႈၵေႃႈ ပိူၼ်ႈတေမီးပွႆးလူႇတၢၼ်း သင်ႇၵၢၼ်းၵမ်ဝႃႇၵၼ်ၶႃႈ ပီႈၼွင်ႉႁဝ်းၶႃႈ။ ဢွၼ်တၢင်းတီႈတေၶဝ်ႈဝႃႇ ပွႆးလူႇမွၵ်ႇမႆႉ ၼႂ်းဝၼ်းၶဝ်ႈဝႃႇ ၵူၺ်းၼႃႇဝႃႈ ပီၼႆႉ ၵွပ်ႈပိူဝ်ႈဝႃႈ ပဵၼ်ပီဝႃႇထပ်ႉ လိူၼ် 8 2 ႁူၺ်ႇ မီးပႅတ်ႇ ပထမ လႄႈ တုတိယ ပေႃးၸိူင်ႉၼင်ႇၼၼ် တေၵႂႃႇၶဝ်ႈဝႃႇ ၼႂ်းလိူၼ် 8 ႁူၺ်ႇတီႈ 2 တုတိယဝႃႇ ၵႂႃႇၶဝ်ႈဝႃႇ ၼႂ်းဝၼ်းတီႈ 1 ၼႂ်းလိူၼ်ႁူၺ်ႇတီႈ 8 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ။ ပေႃးၸိူင်ႉၼင်ႇၼၼ် ပီၼႆႉပဵၼ်ပီဝႃႇထပ်ႉၼႆလႄႈ တင်းမိူင်းတႆးလႄႈမိူင်းထႆး လိူၼ်လၢဝ်ၽဵင်ႇပဵင်းၵၼ်ယဝ်ႉ မိူင်းတႆးလႄႈမိူင်းထႆး ဢမ်ႇပႆႇၶဝ်ႈဝႃႇၼေႃႈ။ မွင်းတီႈမွင်းတၢင်း ပီႈၼွင်ႉႁဝ်းၶႃႈ ဢႃးၵူဝ်းယႂ်ႇယႂ်ႇၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉမၢၵ်ႇႁူဝ်ၸႂ်ပိူၼ်ႈ ဢမ်ႇပွင်ႇၸႂ်ၼႄႇ ဢမ်ႇလႆႈလဵပ်ႈႁဵၼ်းႁူႉလွင်ႈသႃႇသၼႃႇ တၢင်းၵျၢင်ႉလီၵမ်လီၼႄႇ လိုဝ်ဢမ်ႇၼၼ်ၵေႃႈ မၢၵ်ႇႁူဝ်ၸႂ်ပိူၼ်ႈ ဢဵၼ်းဢၢၼ်းတီႈတေယႃႉတဝ်ႈၵဝ်းသႃႇသၼႃႇ ႁႂ်ႈမၼ်းသုၵ်ႉယုင်ႈၼႄႇ ၸႃႉၸိူဝ်းၼႆႉ လႃးလီၽိုၼ်ၽၢဝ်ႇၽိုၼ်ၽႄႈ မီးလၢၵ်ႈၼၢၵ်ႈ မီးၽူင်း မီးၶွမ်ႇၽိဝ်ႇတႃႇ မေႃတႅမ်ႈမေႃႁေႃး မိူၼ်ၼင်ႇပိူၼ်ႈ ၵူၺ်းၼႃႇဝႃႈ ယႃႉတဝ်ႈၵဝ်း ႁႂ်ႈၵူၼ်းၼႂ်းမိူင်း လႆႈသုၵ်ႉယုင်ႈ ယုမ်ႇယမ်ၽိတ်းၼပ်ႉယမ်ၽိတ်းၵႂႃႇ ၸႃႉၸိူဝ်းၼႆႉ တၢၼ်ႇလီသျႄးၵေႃႈသျႄး ဢမ်ႇတၢၼ်ႇလီသျႄးၵေႃႈ ယႃႇပေသျႄး ပီႈၼွင်ႉႁဝ်းၶႃႈ။ တူၺ်းလီလီၶႃႈ မွင်းၵေႃႈ လႃးလီႁဵတ်းၵႂႃႇ ဢူဝ်ႈ မိူင်းတႆးပိူၼ်ႈၶဝ်ႈဝႃႇဝႃႈ မိူင်းထႆးပိူၼ်ႈပႆႇၶဝ်ႈ ၸႃႉၸိူဝ်းၼႆႉ မၼ်းဢမ်ႇၸႂ်ႈ ပီႈၼွင်ႉႁဝ်းၶႃႈ။ ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ တိုၵ်ႉပဵၼ်ယူႇၼႂ်းပီသႃႇသၼႃႇ 2566 ဝႃႇ မွင်းတီႈမွင်းတၢင်းၵႂႃႇတႅမ်ႈဝႃႈ 2567 ဝႃႇ ဢၼ်ၼႆႉမၼ်းလႃးလီႁဵတ်းႁႂ်ႈၵူၼ်းၼႂ်းမိူင်းသုၵ်ႉယုင်ႈ ပီႈၼွင်ႉႁဝ်းၶႃႈ။ မၼ်းဢမ်ႇၸႂ်ႈပၵ်းၸႂ်ႈပိူင်ပိူၼ်ႈၼႆလႄႈ ပီႈၼွင်ႉႁဝ်းၶႃႈ တူၺ်းဢဝ် ဢမ်ႇၼၼ် ပိူၼ်ႈလႆႈတႅမ်ႈ လႆႈပေႃႉ လႆႈၼဵၵ်းၽိတ်းၵႂႃႇ ႁဝ်းၵေႃႈၽိတ်းမွၵ်ႇလၢတ်ႈၵၼ် ႁႂ်ႈပိူၼ်ႈၵီႈလိတ်ႈၵႄႈၶႆ မၼ်းတေပဵၼ်ပုၼ်ႈၽွၼ်းလီ တေႃႇၸိူဝ်ႉၶိူဝ်းတႆးႁဝ်း ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး ၸိူဝ်ႉၶိူဝ်းတႆး တေမေႃယုမ်ႇယမ်ၼပ်ႉယမ်ၵႂႃႇ ႁႂ်ႈမၼ်းၸိုဝ်ႈမၼ်းၸႂ်ႈၵႂႃႇ ဝၢၼ်ႈတႂ်ႈဝၢၼ်ႈၼိူဝ် ႁႂ်ႈမၼ်းၵႂႃႇတၢင်းၽၢႆႇလဵဝ်ၵၼ်ၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ တူၺ်းလီလီၶႃႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ မွင်းၵေႃႈလႃးလီသျႄးၵႂႃႇ မၼ်းၵေႃႈဢမ်ႇပဵၼ်ပုၼ်ႈၽွၼ်းလီ တေႃႇၸိူဝ်ႉၶိူဝ်းတႆးႁဝ်းၵႂႃႇၼႃႈ။ မိူဝ်ႈလဵဝ် မိူင်းတႆးလႄႈမိူင်းထႆး ဢမ်ႇပႆႇၶဝ်ႈဝႃႇ တေၵႂႃႇၶဝ်ႈ ၼႂ်းလိူၼ် 8 မူၼ်း တုတိယဝႃႇ ၼႂ်းလိူၼ် 8 မူၼ်း ႁူၺ်ႇတီႈ 2 မိူဝ်ႈလဵဝ်တိုၵ်ႉပဵၼ်လိူၼ် 8 လွင်ႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ယွၼ်းသပ်းလႅင်းၼႄပၼ်ၸိူင်ႉၼင်ႇၼႆၼေႃႈ။ ဢမ်ႇလႆႈသႄႉ ဢမ်ႇလႆႈၼႄ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ ပၢႆဢမ်ႇပေႃး မိူဝ်ႈၼႆႉၵေႃႈ တေယွၼ်းသပ်းလႅင်းၼႄပၼ် လွင်ႈၶူဝ်လႆ လွင်ႈၽၵ်းတူၼႂ်းႁိူၼ်း ၸိူဝ်ႉၸၢတ်ႈတေႁဵတ်းႁိူၼ်းႁဵတ်းယေးၵၼ်ဝႃႈ မွင်းၵေႃႉဝႃႈ ဢလူဝ်း ပေႃႈၸေးလေး လုၵ်ႈဢွၼ်ႇႁဵတ်းႁိူၼ်းႁဵတ်းယေးမႃး ၽူဝ်ၽူဝ်မေးမေး မေႃမေးၵၼ်ယူႇတႃႇသေႇ ပေႃႉပေႃႉႁႅမ်ႁႅမ်ၵၼ်တႃႇသေႇ ႁဵတ်းဢမ်ႇတေႃႇၵေႃႇဢမ်ႇမၼ်ႈ သၢင်ႈဢမ်ႇတၼ်းယၢၼ်ဢမ်ႇၶိုၼ်ႈ လုၵ်ႈလၢင်းၵေႃႈ တိုဝ်ႉတၼ်ဝႃႈယၢၵ်ႈဝႃႈယၢၵ်ႈ ဢမ်ႇထွမ်ႇၵႂၢမ်းၵၼ် ၸႃႉၸိူဝ်းၼႆႉ တီႈယူႇတီႈၵိၼ် တီႈၼွၼ်းႁဝ်းၵေႃႈ မီးတၢင်းဢယေးယႂ်ႇ မၼ်းတေမႃးႁဵတ်းႁႂ်ႈၵူၼ်းၼႂ်းႁိူၼ်းၼႂ်းယေး မေႃမေးၵၼ်လႆႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ တေသပ်းလႅင်းၼႄပၼ် သျႄးပၼ်ၼမ်ၼမ်ၼေႃႈ။ ယဝ်ႉၵေႃႈ ယွၼ်းပတႃႇသႃႇထု ဢၼုမေႃးတၼႃႇၸွမ်း ပီႈၼွင်ႉႁဝ်းၶႃႈ ၸိူဝ်ႉၸၢတ်ႈလႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵၼ်ဝႆႉ တီႈၵျွင်းဝတ်ႉၽြႃးသိင်ၼေႃႈ။ ၵျွင်းဝတ်ႉၽြႃးသိင်ၼၼ်ႉ ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ ပူႇၸေႃႇလႆႈတီႈၼၼ်ႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈ ဢမ်ႇလႆႈမၵ်းဢမ်ႇလႆႈၶၢၼ်ၼေႃႈ။ ဢဝ်ဝတ်ႉထုငိုၼ်းသႂ်ႇထူင်ထွင်းသေလႄႈ ပိၵ်ႉႁႂ်ႈလီလီ တႅမ်ႈၸိုဝ်ႈၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇသေလႄႈ ယုၵ်ႉၶိုၼ်ႈတၢင်ႇတီႈၸွမ်ႁူဝ် သူးတွင်းတိူင်ႇတေႃႇၼႃႈၶဵင်ႇၽြႃးယဝ်ႉ ၸင်ႇၵွႆႈဢဝ်မႃးႁူမ်ႈႁွမ်းပွင် တီႈႁဝ်းၶႃႈၵႂႃႇပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် ပေႃးၼႂ်းဝဵင်းၵဵင်းမႆႇ ၵႄႈၵၢင်ဝဵင်းၵဵင်းမႆႇၵေႃႈ လႆႈတီႈလဵဝ်ၼေႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ဢၼ်ၼႆႉယူႇၽၢႆႇတူၵ်းမႄႈၼမ်ႉပိง ဝဵင်းၵဵင်းမႆႇ မီးမႄႈၼမ်ႉပိงၵႄႈယႂ်ႇ ၶႅၼ်ႈၵၢင်ဝဵင်းၵဵင်းမႆႇ။ ပေႃးယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงၶႃႈ ၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် ပဵၼ်သုၼ်ၶေႃႈမုၼ်းဝဵင်းၵုမ်ၵၢမ် ဢမ်ႇၸႂ်ႈဝဵင်းၵုမ်ၵၢမ်။ ပေႃးတီႈပဵၼ်ပုင်ႇႁၢင်ႈဝဵင်းၵုမ်ၵၢမ် တီႈတႄႇငဝ်ႈဝဵင်းၵဵင်းမႆႇမႃး ယူႇတၢင်းၼႂ်းပုၼ်ႉ ဢမ်ႇလီၶဝ်ႈၵႂႃႇတၢင်းၼႂ်းၼေႃႈ။ သုၼ်ၶေႃႈမုၼ်းဝဵင်းၵုမ်ၵၢမ်ၼၼ်ႉ ယူႇၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈ။ ၶဝ်ႈၵႂႃႇတီႈပိူၼ်ႈမီးလေႃႉမႃႉ တီႈပိူၼ်ႈမီးၵႃးယထႃးတွႆႇၼမ်ၼမ်ၼႃႇ ၶဝ်ႈၵႂႃႇတီႈၼၼ်ႈ ဝၢႆႇၼႃႈၶဝ်ႈ တေယူႇၽၢႆႇၶႂႃမိုဝ်း လုၵ်းတီႈ 5 ႁွင်ႈတီႈ 5 ပုၵ်ႉၸေႃႇလႆႈတီႈၼၼ်ႈၼေႃႈ။ ႁူမ်ႇႁွမ်းပွင် ဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႈ ပုၵ်ႉၸေႃႇ ၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်းလႆႈ တီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပေႃးတႅမ်ႈပဵၼ်လိၵ်ႈထႆးၵေႃႈ သႂ်ႇဝႃႈ ထိုင်ပေႃႈၸေးလေးပႃး၊ ဢမ်ႇၼၼ် တေတႅမ်ႈပဵၼ်လိၵ်ႈတႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ သမ်ႉၶႅၼ်းလီၼႃႇၶႃႈၼေႃႈ။ ႁဝ်းၸွႆႈၵၼ်သိုပ်ႇသၢၼ်ၽႃႇသႃႇ တူဝ်တႅမ်ႈလိၵ်ႈလၢႆးတႆးႁဝ်းပႃး။ မိူၼ်ၼင်ႇပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင် ၵႂႃႇပုၵ်ႉၸေႃႇ ၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းၶွင်သွင်ႇ လၵ်းသွင်ႇ ၶူးဝႃးၸဝ်ႈႁဝ်းၶႃႈလႄႈ ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်းလႆႈ တီႈၵျွင်းဝတ်ႉၽြႃးထၢတ်ႈသီၸွမ်တွင်း ၼွၵ်ႈဝဵင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ သႅင်ႇတီႈၼၼ်ႈတီႈၼႆႈ ဢမ်ႇၸႂ်ႈၼေႃႈ။ ယဝ်ႉၵေႃႈ ပေႃးပီႈၼွင်ႉႁဝ်းၶႃႈ ယူႇတၢင်းလွႆတဝ်ႇတၢင်းႁွတ်ႈ ၵႂႃႇပုၵ်ႉၸေႃႇ ၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်းလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူဝ်ၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းႁွတ်ႈ တေၵႂႃႇႁူမ်ႈႁွမ်းပွင်ၵၼ် တီႈၵျွင်းၸေႇတီႇထၢတ်ႈလွႆငိူၵ်ႈ ဢိူင်ႇၼႃးသၢႆး တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်းၶႃႈ။ ၵႂႃႇႁူမ်ႈႁွမ်းပွင်လႆႈ။ ႁဝ်းၶႃႈတေလူႇၵၢပ်ႈဢၢပ်ႈ ဝၢႆးသွမ်းဝၼ်း ဝၢႆးၶဝ်ႈဝၼ်းၶွင်ၵူၼ်းလမ်ယဝ်ႉ။ ႁဝ်းၶႃႈၵေႃႈတေလူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈ သင်ႇၶႃႇရႁၢၼ်း ၵၢၼ်ၵျွင်းတီႈႁဝ်းပွင်မႃး ၽိတ်ႈပၢင်းမႃးႁပ်ႉဢဝ် လွင်ႈသၢင်ႈၵၢၼ်ၵမ်ဝႃႈ တဵၼ်းၶဝ်ႈဝႃႈ မႃးႁပ်ႉဢဝ်တူၼ်ႈငိုၼ်း ဢမ်ႇတႅမ်ႇၵႂႃႇ 24 ၵျွင်း ပီႈၼွင်ႉႁဝ်းၶႃႈ တေၵႂႃႇမႃးႁပ်ႉဢဝ် တီႈၵျွင်းၸေႇတီႇထၢတ်ႈလွႆငိူၵ်ႈ ဢိူင်ႇၼႃးသၢႆး တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 23 ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၶုၵ်းၸႂ်လႆႈ ၶႆႈၸႂ်ထိုင်ၵေႃႈ တၼ်းၶိုတ်းယူႇၶႃႈ။ ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် တီႈဢဵၼ်ဢၢၼ်း မီးတၢင်းသတ်ႉထႃႇ ၸေႇတၼႃႇ ၸိူမ်းဝႃႈ ပီလင်ပီ ႁဝ်းၶႃႈဢမ်ႇလႆႈႁဵတ်းၽွၼ်းလီသေပွၵ်ႈ ဢမ်ႇလႆႈႁူမ်ႈႁွမ်းပွင်သေပွၵ်ႈ ၽူႈလႂ်ၸဝ်ႈလႂ် ၵေႃႉလႂ် လႆႈပဵၼ်ၸဝ်ႈတႃႇၼ လူႇသၢင်ႇၵၢၼ်းၵမ်ဝႃႈ လူႇတဵၼ်းၶဝ်ႈဝႃႈ လႆႈလူႇတူၼ်ႈငိုၼ်းဝၼ်းၶဝ်ႈဝႃႈ ပဵၼ်ၵၢၼ်သၢင်ႈပႃႇရမီႇဝႆႉ ၼႂ်းပၢၼ်ၵူၼ်း တေဢဝ်မိူဝ်ႈလဵဝ်ၵႂႃႇ ဝၼ်းတႃႇမိူဝ်းၼႃႈ ၸၢတ်ႈၼႆႉၸၢတ်ႈၼႃႈ ႁဝ်းလႆႈႁဵတ်းဝႆႉ ထႃႈၸၢတ်ႈၼႆႉ မိူဝ်ႈလဵဝ်ၼႆႉယဝ်ႉ။ ႁဝ်းၵေႃႈတေယူႇလႆႈ ၼႂ်းၵႄႈၵၢင်တၢင်း ၽွမ်ႉၽဵင်ႇၸေႇၸုင်ႇ လွင်ႈၵိၼ် လွင်ႈၼုင်ႈ လွင်ႈဝႆ လွင်ႈၵႂႃႇ လွင်ႈပႆ ယူႇၼႂ်းၵႄႈၵၢင် မီးငိုၼ်းၶမ်း ပိတ်ႉၸေးၼမ်လိူင်ဝႃႈ ၶႂ်ႈၵိၼ် ၼႂ်းၽွင်းယၢမ်း 24 ၼႆႉၼႆႉ ႁဝ်းၶႂ်ႈၵိၼ်ၶိင်ႇလႂ်ၵေႃႈ သႅင်ႇတၢင်းတူၵ်း တၢင်းဢွၵ်ႇ တၢင်းတႂ်ႈ တၢင်းၼိူဝ် မီးႁႂ်ႈႁဝ်းလႆႈသိုဝ်ႉၸၢႆႇလႆႈယူႇတႃႇသေႇ ဢမ်ႇလႆႈဢိုပ်းၶဝ်ႈဢိုပ်းၼမ်ႉ ဢမ်ႇလႆႈႁႃတႃႇၵိၼ်တႃႇ ဢမ်ႇလႆႈႁႃတႃႇဢိုပ်းတႃႇ ၼၼ်ႉပဵၼ်ပုၼ်ႈၽွၼ်းလီ ၼႂ်းပၢၼ်ၵူၼ်းၼႆလႄႈ သြႃႇသမႃး ထိုင်လႆႈၽုၺ်ႇသဵၼ်ႈတႃႈသၢႆတၢင်း ႁႂ်ႈၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ လႆႈဢွၼ်ႁူဝ်ထူဝ်းတၢင်း ၵူႈၸိူဝ်ႉၶိူဝ်း ၵူႈၸိူဝ်ႉၸၢတ်ႈ လႆႈႁူမ်ႈႁွမ်းပွင် ဝတ်ႉထုငိုၼ်းၵၼ် လႆႈသၢင်ႈပႃႇရမီႇဝႆႉ ၼႂ်းပၢၼ်ၵူၼ်း ၸေႇတၼႃႇ ဢမ်ႇလႆႈမႃးယွၼ်းႁပ်ႉလူၶၢမ်ႇ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇ ပီႈၼွင်ႉတၢင်းမႄႈလိမ်း မႄႈတႅင် မႄႈတမၢၼ်း ၸႃႇၸိူဝ်းၼႆႉ ၵႂႃႇပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်းလႆႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ၺႃးၾႆးၶဵဝ်ၾႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငၢတ်ႈ ပူၼ်ႉႁူင်းယႃၵႂႃႇ တီႈၵႂႃႇၺႃးတၢင်းၽႄ ၾႆးလႅင်ၽႅပ်ႉမႅပ်ႈ တီႈၵျေႃႇလႄး ၺႃးႁူင်းပွႆႇသဵင် သဝ်လဵၵ်းၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ တီႈၼၼ်ႈပိူၼ်ႈႁွင်ႉဝႃႈ ဝၢၼ်ႈၵျေႃႇလႄး ႁိူၼ်းပေႃႈလဵင်ႉတွင်ၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉလႆႈၵႂႃႇပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉမိူဝ်ႈၼႆႉ ဢမ်ႇပႆႇလီတေဢဝ် ၾႆးၸပ်းတဵၼ်းတႆႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ မိူဝ်ႈၼႆႉ ပဵၼ်ဝၼ်းဢင်းၵႃး ဝၼ်းၵၢၼ်းတီႈ 4 ၶႃႈ လိူၼ်ပီႈၼွင်ႉတႆးႁဝ်း မိူင်းတႆးလႄႈမိူင်းထႆး ၽဵင်ႇပဵင်းၵၼ်ယဝ်ႉ ပဵၼ်လိူၼ် 8 လွင်ႈပထမ လွင်ႈ 2 ၶမ်ႈမိူဝ်ႈၼႆႉ ၵေႃႈပွင်ႇဝႃႈ ပေႃးပဵၼ်လိူၼ် 8 ပထမ တုတိယ ႁူၺ်ႇလဵဝ်သွင်ႁူၺ်ႇ လိူၼ် 8 မႂ်ႇပႅတ်ႇလွင်ႈ ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်းဢင်းၵႃး မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႉၵၼ်ႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ႁူပ်ႉထူပ်းၺႃးဝၼ်းဢင်းၵႃး ပေႃးပဵၼ်လိူၼ် 8။ ၵူၺ်းၼႃႇဝႃႈ ပေႃးဝၼ်း 8 ၼၼ်ႉ ၵႂႃႇသိုဝ်ႈတၢင်းလိူၼ်မူၼ်း ဢမ်ႇဝႃႈလိူၼ်မူၼ်းတင်း 12 ႁူၺ်ႇ ပီႈၼွင်ႉတႆးႁဝ်း လိူၼ်ၸဵင်မူၼ်း ၵမ်မူၼ်း သၢမ်မူၼ်း သီႇမူၼ်း တေႃႇပေႃးထိုင်လိူၼ် 12 မူၼ်း ဢႃႇၼႃႇလိူၼ်မူၼ်းၼၼ်ႉ ပေႉဝၼ်း 8 မင်ႇၵလႃႇလီ မင်ႇၵလႃႇမျၢတ်ႈ မွင်မဵဝ်းမွင်လွင်ႈ ႁဵတ်းႁႅၵ်ႈ တေပဵၼ်ပုၼ်ႈၽွၼ်းလီၼႃႇ ပေႃးႁူပ်ႉထူပ်းၺႃးလိူၼ်မူၼ်း။ ၵူၺ်းၼႃႇဝႃႈ မိူဝ်ႈၼႆႉတႄႉ ၶမ်ႈဢမ်ႇပေႉလုၵ်ႈဝၼ်းၶႃႈ ၸိူဝ်းၸႃႉ လႆႈၵႂႃႇပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးဝႆႉၵူဝ်းၵႂၢႆႇတႆႈ။ မိူဝ်ႈၼႆႉ ဢဝ်ၵူဝ်းၵႂၢႆႇဝႆႉတီႈၶိင်ႇၽြႃး ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ။ ပၢႆပေႃးမိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉၶိူင်ႈၸၢၵ်ႈ ၵူႈၸိူဝ်ႉၵူႈပိူင်ၶႃႈ။ ၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆ ၸၢၵ်ႈယဵပ်ႉၶူဝ်း ငိူင်ႉဝႄႈၼေႃႈ မိူဝ်ႈၼႆႉၶႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈၽႆးထႅင်ႈ ဢမ်ႇလီတေၸႃႉႁဵတ်းမႄးယႃႈၶႂၢၵ်ႈ သွင်ႇၽႆးၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ်ပႃး ဢမ်ႇလီတေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်းပႃး ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ဢေႃႈ။ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ဢမ်ႇလီၵျိူဝ်းၸႃးႁဵတ်းပွႆးသိုပ်ႇၸတႃႇ တေႃႇဢႃႇယုဢသၢၵ်ႈပၼ် ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး။ မိူဝ်ႈၼႆႉ ၵျိူဝ်းၸႃး တေသိုဝ်ႉမႃမႃးလဵင်ႉ ငိူင်ႉဝႄႈ မိူဝ်ႈၼႆႉပဵၼ်ဝၼ်းၽီၵိၼ်မႃ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်း 8 ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတေၸႃႉလူင်း ၼႃႈၵၢၼ်မႂ်ႇပႃး။ မိူဝ်ႈၼႆႉ ငိူင်ႉဝႄႈၵၼ်ၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈၵႂႃႇပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်လႄႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်းၵၼ်ဝႆႉ ပီႈၼွင်ႉၸႆးပႃႇၵၢၼ်မိူင်းၽၢင် ဢႃႇၵူဝ်းပႃးၵၼ်ၵႂႃႇတီႈၼမ်ႉမေႃႇ 20 ဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ်ဝဵင်းမိူင်းၽၢင်ၶႃႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇၸွမ်း ၸိုဝ်ႈဝႃႈ မႄႈမီး ၸႆးၽိၼ်ႇၺေႃးၽၢတ်ႈ ၵၼ်တေႃႇတေႃႇၶႃႈ။ ႁူမ်ႈလူၺ်ႈၼႃႈႁိူၼ်းတႃယေး ႁွပ်ႇဢဝ်လုၵ်ႈၸုင်ဢဝ်လၢၼ် သိုပ်ႇသၢၼ်ပွင်ၵၢၼ်လီ ၵွင်းမူးၵုသူဝ်ႇ လႆႈသၢင်ႈပႃႇရမီႇဝႆႉ ၼႂ်းပၢၼ်ၵူၼ်း ယူႇတၢင်းဝၢၼ်ႈပၢင်ပွႆး ပဵၼ်ၸဝ်ႈတႃႇၼလူႇသင်ႇၵၢၼ်း ၵမ်ဝႃႈတဵၼ်းၶဝ်ဝႃႈ လႆႈပဵၼ်ၸဝ်ႈတႃႇၼလူႇတူၼ်ႈငိုၼ်း ၸွမ်းၵၼ်ထႅင်ႈ ပဵၼ်ဝတ်ႉထုငိုၼ်း လႆႈသၢင်ႈပႃႇရမီႇၸွမ်းၵၼ်မႃး 100 ဝၢတ်ႇ ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇၶႃႈ။ ဢၼုမေႃးတၼႃႇသႃႇထု ၸွမ်းၸဝ်ႈတႃႇၼ ၸိုဝ်ႈဝႃႈ မႄႈလႅင် ဢမ်ႇၼၼ် ႁွင်ႉဝႃႈ မႄႈလႅင် ပၼ်ႇၺႃႇၶႃႈ။ ယူႇတၢင်းဝၢၼ်ႈပၢင်ပွႆး မိူၼ်ၼင်ႇၵၼ်ၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇၸွမ်းၵၼ်ထႅင်ႈ သွင်ၶၼ် 20 ဝၢတ်ႇ ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇဢေႃႈ။ ၵၢၼ်လီၵွင်းမူးၵုသူဝ်ႇ ၸဝ်ႈတႃႇၼ ၸိုဝ်ႈဝႃႈ ၼွင်ႉယိင်းသၢဝ်လႃးဝၼ်း ၸႆးၽိၼ်ႇၺေႃးၽၢတ်ႈ တၢင်းပၢင်ပွႆးၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇဝႆႉ ၼႂ်းပၢၼ်ၵူၼ်းထႅင်ႈ သီႇၶၼ် 40 ဝၢတ်ႇ တႃႇဝုၼ်ႇပုၼ်ႈၽွၼ်း လူႇၵၢပ်ႈဢၢပ်ႈပၼ် တေႇဝတႃႇ သြႃႇသမႃး ပေႃႈၵိူတ်ႇမႄႈၵိူတ်ႇလႄႈ ၽူႈဢွၼ်ႁူဝ်ထူဝ်းမႃးလႆႈပၢဝ်ႉ ႁဝ်းလႆႈမႃးၵိူတ်ႇပဵၼ်ၵူၼ်းမုၼ်းပဵၼ်ႁၢင်ႈ တႃႇဝုၼ်ႇပုၼ်ႈၽွၼ်းၼိုင်ႈၵေႃႉ လူႇၵၢပ်ႈဢၢပ်ႈပၼ် ၽူႈႁဵတ်းဝူတ်ႈႁဵတ်းၵၢမ်ႇၵေႃႈ ႁဵတ်းဝူတ်ႈႁဵတ်းၵၢမ်ႇ လႆႈသၢင်ႈပႃႇရမီႇပဵၼ်ဝတ်ႉထုငိုၼ်းထႅင်ႈ သီႇၶၼ် 40 ဝၢတ်ႇၶႃႈ။ ဢၼုမေႃးတၼႃႇသႃႇထု ၸွမ်းၸိုဝ်ႈဝႃႈ ၼၢင်းလႃႉ ယဝ်ႉၵေႃႈ ၸၢႆးလူးၶႃႈ ယူႇတၢင်းဝၢၼ်ႈႁူၺ်ႈမၢၵ်ႇလဵမ်ႈၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇၸွမ်းၵၼ်ထႅင်ႈ ပဵၼ်တႃႇၼပႃႇရမီႇထႅင်ႈ သီႇၶၼ် 40 ဝၢတ်ႇ 40 ဝၢတ်ႇလႄႈ ပုၼ်ႈၼိုင်ႈၵေႃႈ လူႇပၼ်ၼၢႆးဢွင်ႇ ၼႃႈၸိုၼ်ႈ ယဝ်ႉၵေႃႈ ပေႃႈပၼ်းဢိင်ႇ ၼႆၶႃႈၼေႃႈ။ ဢၼုမေႃးတၼႃႇသႃႇထုၶႃႈ။ ဢၼုမေႃးတၼႃႇသႃႇထု ၸွမ်းၵၢၼ်လီၵွင်းမူးၵုသူဝ်ႇ ဢၼ်ၼႆႉၵေႃႈ ၸိုဝ်ႈဝႃႈ ၼၢင်းဝူဝ်းလဝ်ႈ ၸၢႆးလုၼ်း ႁူမ်ႈလူၺ်ႈၼႃႈႁိူၼ်းတႃယေး ပီႈၼွင်ႉတၢင်းပၢင်ပွႆးၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း လႆႈသၢင်ႈပႃႇရမီႇမႃး ပဵၼ်တႃႇၼပႃႇရမီႇၸွမ်းၵၼ်ထႅင်ႈ သွင်ၶၼ် 20 ဝၢတ်ႇ ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇဢေႃႈ။ ၵၢၼ်လီၵွင်းမူးၵုသူဝ်ႇ ၸဝ်ႈတႃႇၼ ဢလူဝ်းလူဝ်းလူဝ်း ၵျိူၵ်ႈၼႃႇၼေႃႈ။ ဢၼ်ၼႆႉ ပိူၼ်ႈတႅမ်ႈလိၵ်ႈတႆးပၢၼ်ၵဝ်ႇမႃး ၸိုဝ်ႈဝႃႈ ၸၢႆးၵႅဝ်ႈ လူႇပၼ်ပေႃႈမႄႈ တီႈလႆႈလူႉႁၢႆတၢႆၵႂႃႇၼေႃႈ။ ယဝ်ႉၵေႃႈ ၸၢႆးၽတ်း ယဝ်ႉၵေႃႈ ၼၢင်းဢီး ယဝ်ႉၵေႃႈ ၸၢႆးဢွင်ႇၼေႃႈ ႁွပ်ႇဢဝ်လုၵ်ႈၸုင်ဢဝ်လၢၼ်ၶႃႈ။ ယဝ်ႉၵေႃႈ ၸၢႆးသႅင်ၶႃႈ ပဵၼ်ဝတ်ႉထုငိုၼ်း ႁူမ်ႈႁွမ်းပွင် သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၼႂ်းပၢၼ်ၵူၼ်းထႅင်ႈ 100 ဝၢတ်ႇ ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇ ဢၼ်ၼႆႉ တီႈလႆႈႁူမ်ႈႁွမ်းပွင်ဝႆႉ တၢင်း တီႈၼမ်ႉမေႃႈသၢဝ်ဝႃး တီႈဢၼုသဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈပုၵ်ႈၸေႃႇၵူဝ်းၵႂၢႆႇ တီႈၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၶႃႈ။ ၼႃႇမၸိုဝ်ႈသဵင် တိုၵ်ႉလႆမႃးၼွင်းမႃးၶႃႈ။ ၶုၵ်းၸႂ်လႆႈ ၶႂ်ႈၸႂ်ထိုင် ၶႂ်ႈႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈ တၼ်းၶိုတ်းယူႇၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝၢၼ်ႈ ၶၢႆးၼွၵ်ႈၶၢႆးၼႂ်း ႁူမ်ႈႁွမ်းပွင် ဝတ်ႉထုငိုၼ်း ပုၵ်ႈၸေႃႇၵူဝ်းၵႂၢႆႇ တီႈၼၢင်းၽိူၵ်ႇဢၢင်ႇၶၢဝ် လႆႈတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်း ၵၼ်တေႃႇတေႃႇၶႃႈၼေႃႈ။ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်းၶႃႈ။ မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်း မႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈၼေႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ မိူဝ်ႈၼႆႉ ယွၼ်းလေႃႇမုၼ်တၼ်ၸႂ်ပၼ်ထႅင်ႈပုၵ်ႈၼိုင်ႈၶႃႈ ဝႃႈ ၵႂၢမ်းၸၢႆးထီးသႅင် ထႅင်ႈၼိုင်ႈပုၵ်ႈၼေႃႈ။ ၽၢၼ်ႁၢင်ႈၽၢၼ်ငဝ်းၶႃႈ။ ထွမ်ႇယိၼ်းၸွမ်းၵၼ်သေလႄႈ သျႄးပၼ်ၼမ်ၼမ် ထွမ်ႇတႄႇဢဝ်ငဝ်ႈ တေႃႇထိုင်ပၢႆၶႃႈ။ မၢႆၽူင်းၶႃႈ ႁဝ်းပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ မွၵ်ႇႁွမ်ႁိုၼ်ၼၼ်ႉ ၵီႈယူႇတီႈပၢႆမႆႉၽွႆးလမ် မၼ်းမီးဝႆႉတၢင်းႁၢင်ႈလီဢွၼ်မၼ်း လိူၼ်ဢၼ်လႅင်းယူႇၼိူဝ်ၵၢင်ႁၢဝ် ၵေႃႈမီးတၢင်းႁၢင်ႈလီမၼ်း ၼမ်ႉဢွၼ်ႇလႆၼႂ်းၵႄႈလွႆၵေႃႈ မီးတီႈၵတ်းယဵၼ်ၸႂ် ၼွင်ႉဢိူၺ်း ၵေႃႈႁၵ်ႉဢွၼ်ႇပီႈၸၢႆးဢိူၺ်း ၸၢႆးငႅၼ်းၸႂ်ႁဵတ်းၼႃႇ ၵွပ်ႈလႆႈပဵၼ် ၵူၼ်းၼမ်မီးႁၢင်ႈမီးၽႃ မိူဝ်ႈဢၼ်ႁဝ်းလႆႈမႃးၵွပ်ႈၼွင်ႉဢွၼ်ႇ ပီႈႁၵ်ႉဢိူၺ်း ၶႂ်ႈႁႂ်ႈၼၢင်းၼွင်ႉႁူႉၸွမ်းႁၼ်ၸွမ်း လွင်ႈဢၼ်ႁၵ်ႉယူႇသဵင်ႈလႆႈ ပေႇမႃးငိၼ်းယၢပ်ႇၸႂ် ၽူႈဢမ်ႇပဵၼ်တၢင်းသဵၼ်ႈသၢႆလႆႈ တၢင်းမုင်ႈမွင်းၼွင်ႉယူႇ ၼွင်ႉဢိူၺ်း ပေႃႈႁၵ်ႉဢွၼ်ႇပီႈၸၢႆးဢိူၺ်း ၸၢႆးလႆႈၸႂ်လဵၵ်ႉၼႃႇ ၵွပ်ႈဝႃႈ ၼၢင်းဢမ်ႇႁၵ်ႉပီႈလႆႈ။ ဢေႃႈ လိၼ်ယဵၼ်ၽၢၼ်ၼႃႇၼေႃႈ ၵွပ်ႈပိူဝ်ႈ မႃးၽၢၼ်ႁၢင်ႈၽၢၼ်ငဝ်း ႁဝ်းႁၵ်ႉသူတၢၼ်ႇႁိုဝ်ၵေႃႈ တၢင်းႁၵ်ႉဢွၼ်ႇႁဝ်းၼႆႉ ဢမ်ႇၵိုင်ႇထိုတ်ႉတၢင်းၼွင်ႉ ဢမ်ႇၵိုင်ႇထိုတ်ႉတၢင်းၼွင်ႉ ၵူၼ်းႁၢင်ႈလီ ယၢပ်ႇၸႂ်ၸႂ်ၵေႃႈ ႁၵ်ႉမႅၼ်ႈၼွင်ႉဢွၼ်ႇသူၵေႃႉလဵဝ် ၸႂ်ႁဝ်းတႄႉ ဢၼ်ႁၵ်ႉၼွင်ႉတေႃႇသူ ပီႈတႄႉမွင်းယူႇထိုင်ၸၢတ်ႈၼႃႈ သင်ႁဝ်းထူပ်းၵၼ်ၶႄႇ ၸဵပ်းၸႂ်ၵွပ်ႈမႃးႁႃၵမ်လႆႈ လၵ်းလွမ်ယၵ်ႉမွင်းႁၼ် ၼွင်ႉဢိူၺ်း ၵေႃႈႁၵ်ႉဢွၼ်ႇပီႈၸၢႆးဢိူၺ်း ၸၢႆးသိမ်းသိူင်ႇဝႆႉယူႇၵၢင်ၸႂ် လွင်ႈဢၼ်ႁဝ်းႁၵ်ႉမႅၼ်ႈသူ။ ဢေႃႈ လီငိၼ်းၽၢၼ်ၼႃႇၼေႃႈ ၵွပ်ႈပိူဝ်ႈမႃးၽၢၼ်ႁၢင်ႈၽၢၼ်ငဝ်း ႁဝ်းႁၵ်ႉသူထၢၼ်ႇႁိုဝ်ၵေႃႈ တၢင်းႁၵ်ႉဢွၼ်ႇႁဝ်းၼႆႉ ဢမ်ႇၵိုင်ႇထိုတ်ႉတၢင်းၼွင်ႉ ဢမ်ႇၵိုင်ႇထိုတ်ႉတၢင်းၼွင်ႉ ၵူၼ်းႁၢင်ႈလီ ယၢပ်ႇၸႂ်ၸႂ်ၵေႃႈ ႁၵ်ႉမႅၼ်ႈၼွင်ႉဢွၼ်ႇသူၵေႃႉလဵဝ် ၸႂ်ႁဝ်းတႄႉ ဢၼ်ႁၵ်ႉၼွင်ႉတေႃႇသူ ပီႈတေမွင်းယူႇထိုင်ၸၢတ်ႈၼႃႈ သင်ႁဝ်းထူပ်းၵၼ်ထႄႉ ၸဵပ်းၸႂ်ၵွပ်ႈမႃးႁၵ်ႉဢမ်ႇလႆႈ လၵ်းလွမ်ယၵ်ႉမွင်းႁၼ် ၼွင်ႉဢိူၺ်း ၵေႃႉႁၵ်ႉဢွၼ်ႇပီႈၸၢႆးဢိူၺ်း ၸၢႆးသိမ်းသိူင်ႇဝႆႉယူႇၵၢင်ၸႂ် လွင်ႈဢၼ်ႁဝ်းႁၵ်ႉမႅၼ်ႈသူ ၸၢႆးသိမ်းသိူင်ႇဝႆႉယူႇၵၢင်ၸႂ် လွင်ႈဢၼ်ႁဝ်းႁၵ်ႉမႅၼ်ႈသူ ၸၢႆးသိမ်းသိူင်ႇဝႆႉယူႇၵၢင်ၸႂ် လွင်ႈဢၼ်ႁဝ်းႁၵ်ႉမႅၼ်ႈသူ။ ၸူမ်းတီႈတီႈၶႃႈ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈ ၼွမ်းဝႆႈ မဝ်ႇၵႃႈ ၵဵဝ်ႇၸႃႇ ယွၼ်ႉပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇၶႃႈ တီႈလႆႈႁူမ်ႈႁွမ်း ပွင်ပိတ်ႉၸေး ဝတ်ႉထု ငိုၼ်းၵၼ် ၶဝ်ႈမႃးထႅင်ႈ ဢၼုမေႃးတၼႃႇ သႃႇထု ၸွမ်း ၸိုဝ်ႈဝႃႈ ၸၢႆးဢေႃး လႄႈ ၼၢင်းသူၺ်ႇပုၼ်ႉၶႃႈ။ ပေႃႈမႄႈလုၵ်ႈ တင်းႁေႃတင်းႁိူၼ်း တင်းယေးႁွပ်ႇဢဝ်လုၵ်ႈ ၸုင်ဢဝ်လၢၼ် သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီလႄႈ လႆႈသၢင်ႈပႃႇရမီႇဝႆႉ ၼႂ်းပၢၼ်ၵူၼ်း ႁူမ်ႈႁွမ်းပွင်ပိတ်ႉၸေး ဝတ်ႉထု ငိုၼ်းမႃးထႅင်ႈ 1000 ဝၢတ်ႇ ယွၼ်ႉပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ ၼိုင်ႈထူင်ၼိုင်ႈထွင်းၼႆၶႃႈ။ ထႅင်ႈၼိုင်ႈထူင်ၼိုင်ႈထွင်း ဢၼုမေႃးတၼႃႇ သႃႇထု ၸွမ်း ၸိုဝ်ႈဝႃႈ ၸၢႆးဢေႃး လႄႈ ၼၢင်းသူၺ်ႇပုၼ်ႉၶႃႈ။ ဢၼ်ၼႆႉၵေႃႈ လူႇပၼ် ၵေႃႉတီႈပဵၼ်ပေႃႈၵမ်ႇ ယဝ်ႉၵေႃႈ တင်းမႄႈဢိင်ၶႃႈ တီႈလႆႈသဵင်ႈၵၢမ်ႇသုတ်းမုၼ်ၵႂႃႇ ပဵၼ်ဝတ်ႉထုငိုၼ်းထႅင်ႈ 100 ဝၢတ်ႇ ယွၼ်ႉပတ်ႉတႃႇ သႃႇထု ဢၼုမေႃးတၼႃႇၶႃႈၼေႃႈ။ ၸိူဝ်းၸႃႉလႆႈပဵၼ် ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ ႁူမ်ႈႁွမ်းပွင်ပိတ်ႉၸေး ဝတ်ႉထုငိုၼ်းၸွမ်းၵၼ်ၵေႃႈ ပေႃးထိုင်ၽွင်းယၢမ်း ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 23 ၵၢင်ၶမ်ႈမႃး ဢၢပ်ႇၼမ်ႉၵိၼ်ၶဝ်ႈၶမ်ႈယဝ်ႉၼႆၵေႃႈ ႁႅၼ်းၼမ်ႉတဝ်ႈယၢတ်ႇသေလႄႈ ပၢင်းဢဝ်တဵၼ်းႁွမ်ၸဝ်ႈၶုၼ်သိၵျႃး 16 လႅမ်ႈ ဢဝ်ၾႆးၸပ်းသေလႄႈ ပၵ်းလူင်းတီႈၼႃႈလိၼ်မိူင်း တီႈႁဝ်းယူႇ တီႈႁိူၼ်းတီႈယေးႁဝ်းၵေႃႈယဝ်ႉ တီႈႁဝ်းၶၢတ်ႇယူႇ တီႈၼႃႈၵၢၼ်ၵေႃႈယဝ်ႉ ယၢတ်ႇၼမ်ႉလူင်းၼႃႈလိၼ်ဝႆႉ မဵတ်ႉတႃႇ ယၢတ်ႇၼမ်ႉ ႁႂ်ႈတေဝတႃႇ သြႃႇသမႃး 16 ၸၼ်ႉၽႃႉ 15 ၸၼ်ႉလိၼ် 14 ၸၼ်ႉငႃႇလၢႆး ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ႁဝ်းလႆႈဝႆႈမဵတ်ႉတႃႇ မင်ႇၵလႃႇပၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေလႄႈ ဢဝ်မိုဝ်းႁဝ်း တူပ်းလူင်းတီႈၼႃႈလိၼ်မိူင်း ထႅင်ႈသၢမ်ပၢတ်ႇ ပဵၼ်ပုၼ်ႈၽွၼ်းလီၼႃႇၶႃႈ ပီႈၼွင်ႉႁဝ်းၶႃႈ။ တႄႇၸၢတ်ႈၼႆႉၵႂႃႇ ဝၼ်းတႃႇမိူဝ်းၼႃႈ ၽူႈလႂ်ႁဵတ်းႁၢင်ႈသၢင်ႈပွင် လႆႈပွင်ၵၢၼ်လီ ၵွင်မုၼ်ၵုသူဝ်ႇ လႆႈသၢင်ႈပႃႇရမီႇၸွမ်းၵၼ်ၵေႃႈ ႁဝ်းၵေႃႈတေလႆႈယူႇၼႂ်းၵႄႈၵၢင် ဢမ်ႇဝႃႈႁဝ်းပဵၼ်ၵူၼ်းၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ယူႇၼႂ်းၵႄႈၵၢင် တၢင်းၽွမ်ႉၽဵင်ႇၸေႉၸုင်ႇၶႃႈ။ လွင်ႈၵိၼ် လွင်ႈၼုင်ႈ လွင်ႈဝႆ လွင်ႈၵႂႃႇ လွင်ႈပႆ လွင်ႈၼႃႈၵၢၼ် လွင်ႈၼႃႈႁိူၼ်း လွင်ႈတၢင်းႁၵ်ႉတၢင်းပႅင်း မၼ်းတေလႆႈၼင်ႇသၼ်ႇတႃႉၵၢင်ၸႂ်ႁဝ်း တဵမ်ထူၼ်ႈၸေႉၸုင်ႇ။ ၶႂ်ႈၵိၼ်ၵေႃႈတေလႆႈၵိၼ် ၶႂ်ႈၼုင်ႈၵေႃႈတေလႆႈၼုင်ႈ တၢင်းပဵၼ်ယူႇႁဝ်း တေဢမ်ႇလႆႈသုၵ်ႉယုင်ႈၶႃႈ။ ၸိူဝ်းၸႃႉပိူၼ်ႈလႆႈသၢင်ႈပႃႇရမီႇ ၸွင်ႇႁၼ်ၶႃႈ လႆႈမီးတၢင်းတူၵ်းယၢပ်ႇတူၵ်းၵိၼ်း ၶႂ်ႈၵိၼ်ဢမ်ႇလႆႈၵိၼ် ၶႂ်ႈၼုင်ႈဢမ်ႇလႆႈၼုင်ႈၶႃႈ။ ႁႃတႃႇၵိၼ်တႃႇႁႃတႃႇဢိုပ်းတႃႇၵေႃႈမီး။ ၼၼ်ႉၵွပ်ႈပိူဝ်ႈဝႃႈ ပၢၼ်ၵူၼ်းဢမ်ႇလႆႈသၢင်ႈပႃႇရမီႇဝႆႉၼႆလႄႈ ႁဵတ်းႁႂ်ႈလႆႈၵိူတ်ႇမႃးယဝ်ႉ တူၵ်းယူႇတၢင်းယၢပ်ႇတၢင်းၵိၼ်း။ ပေႃးၸိူင်ႉၼင်ႇၼၼ် သြႃႇသမႃးၸဝ်ႈႁဝ်းၶႃႈ သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇ ႁၼ်တၢင်းဢယေးယႂ်ႇ တၢင်းပဵၼ်ၵူၼ်းၼႆလႄႈ ထိုင်လႆႈပိုတ်ႇၽုၺ်ႇပၼ် သဵၼ်ႈတႃႈသၢႆတၢင်း ႁႂ်ႈႁဝ်းၶႃႈလႆႈႁူမ်ႈႁွမ်းပွင်ၵၼ် သၢင်ႈပႃႇရမီႇ ၽွမ်ႉၽဵင်ႇၽွမ်ႉႁူမ်ႈတေႃႇၵၼ်ၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းငၢႆး ၼႃးဝၢႆ ပီႈၼွင်ႉမိူင်းၼႃး ပုၵ်ႈၸေႃႇၵူဝ်းၵွႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်းလႆႈ တီႈသႅင်ႇၵႃႇၽီလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထူင်ၾႃႉ ပေႃႈလုၵ်ႈၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်ႇၵိုၼ်ႇ ၼႃႈသႅင်ႇ သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼၼ်ႉၶႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ဢွၵ်ႇၵႂႃႇၼွၵ်ႈဝဵင်းၵဵင်းလၢဝ်ဢေႃႈ တီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် တီႈမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ပေႇၵႃႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇၵူဝ်းၵွႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ်လႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈ။ တၢင်းမိူင်းပၢဝ်ႉ ၼႂ်းဝဵင်းၼွၵ်ႈဝဵင်းဢေႃႈ ၵႂၢင်ႈယႂ်ႇတၢၼ်ႇလႂ် ၵႂႃႇတီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉဝဵင်းႁႅင်ၶႃႈဢေႃႈၼေႃႈ ၼႂ်းဝဵင်းဝဵင်းႁႅင်ၶႃႈ ၵႂႃႇတီႈသႅင်ႇၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇယႂ်ႇ ၸပ်းတၢင်းလူင် သဵၼ်ႈတၢင်းလူင်ဝဵင်းႁႅင်ၼႆႉ ပီႈၼွင်ႉႁဝ်းၶႃႈၼေႃႈ ႁိမ်းသႅင်ႇပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးၼၼ်ႉၶႃႈ။ ယဝ်ႉၵေႃႈ တၢင်းမူင်ႈပွၵ်ႉ သၼ်ယွမ်သၢမ်ပူၵေႃႈ ၵႂႃႇတီႈသၼ်ယွမ်သၢမ်ပူ တီႈႁိူၼ်းမႄႈထဝ်ႈသႅင်ၶႃႈ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈ။ ပဵင်းလူင် လၵ်းတႅင်ႇ လၵ်းတႅင်ႇပဵင်းလူင်ၵေႃႈ ၵႂႃႇတီႈဝၢၼ်ႈၼိူဝ်လွႆ တီႈသႅင်ႇၸိၼ်ၸႅင်ၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင် ႁူမ်ႈႁွမ်းပွင်လႆႈတီႈၼၼ်ႈ ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉလႆႈတီႈၼၼ်ႈ။ မိူၼ်ၼင်ႇဝၼ်းမိူဝ်ႈၼႆႉ ယွၼ်းပၢတ်ႇတႃႇသႃႇထု ဢၼုမေႃးတၼႃႇၸွမ်း ၸိုဝ်ႈဝႃႈ ၸၢႆးထီႉၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်း လႆႈသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၼႂ်းပၢၼ်ၵူၼ်း။ ဢၼ်ၼႆႉ ပိူၼ်ႈႁူမ်ႈႁွမ်းပွင်ၵူႈပီပီဢႃႈၶႃႈ ၸၢႆးထီႉၼႆႉ ပီႈၼွင်ႉႁဝ်းၶႃႈ ဢမ်ႇဝႃႈ ပွႆးပိၼ်ႇလၢႆးသၢင်ႇၵၢၼ်း ၶူးဝႃးၸဝ်ႈႁဝ်းၶႃႈ ပွႆးလူႇတဵၼ်းၶဝ်ဝႃႈ သၢင်ႇၵၢၼ်းၵမ်ဝႃႈ လူႇတူၼ်ငိုၼ်းဝၼ်းၶဝ်ဝႃႈ ႁူမ်ႈႁွမ်းပွင်ၵူႈပီပီ သႃႇထု ဢၼုမေႃးတၼႃႇ။ ပီၼႆႉၵေႃႈ လႆႈႁူမ်ႈႁွမ်းပွင်ထႅင်ႈ 108 ၶၼ် 180 ဝၢတ်ႇ ယွၼ်းပၢတ်ႇတႃႇသႃႇထု ဢၼုမေႃးတၼႃႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း တီႈလႆႈၶိၼ်းဝႆႉမိူဝ်ႈၵႆႈဝႃႈ ၸိူဝ်ႉၸၢတ်ႈတေႁဵတ်းၶူဝ်လႆၶႃႈ ၶူဝ်လႆ ပိူၼ်ႈႁွင်ႉဝႃႈ ၶူဝ်လႆၵိၵ်ႉ ဢၼ်ၼၼ်ႉဝႆႉတႃႇၵူၼ်းပႆၶႃႈ ၶူဝ်လႆၵူပ်ႉ ဝႆႉတၢင်းပၼ်ႁႂ်ႈၽီပႆ ပီႈၼွင်ႉႁဝ်းၶႃႈ။ ၶူဝ်လႆႁိူၼ်း တႃႇၵူၼ်းတေယူႇ ပိူၼ်ႈႁႂ်ႈႁဵတ်းသိၵ်ႈမၼ်းၵိၵ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် သိၵ်ႈၶူဝ်လႆၼႆႉ ဢမ်ႇဝႃႈႁိူၼ်းႁဝ်းၼႄႇ ထဵင်ႁဝ်းၼႄႇ ၸၢၼ်းႁဝ်းၼႄႇ ပဵၼ်သိုင်ႇၽိူင်းႁဝ်းၼႄႇ ၸႃႉၸိူဝ်းၼႆႉ တႃႇတီႈတေၵူၼ်းၶိုၼ်ႈလူင်းၼႃႇ ပိူၼ်ႈႁႂ်ႈဢဝ်သိၵ်ႈမၼ်းၵိၵ်ႉ ပီႈၼွင်ႉႁဝ်းၶႃႈ။ ယႃႇပေဢဝ်ပဵၼ်ၵူပ်ႉၼေႃႈ။ ပေႃးပဵၼ်ၵူပ်ႉၼၼ်ႉ မၼ်းပဵၼ်သဵၼ်ႈတၢင်းၽီပႆၶႃႈ။ တီႈပိူၼ်ႈၽဝ်ၽီတၢႆၵူၼ်းဝႃႈ ၸႃႉၸိူဝ်းၼႆႉ ပိူၼ်ႈတေလႆႈႁဵတ်းပဵၼ်ၵူပ်ႉ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ တၢင်းၵျၢင်ႉၵမ်ၼပ်ႉယမ် ပီႈၼွင်ႉတႆးႁဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ ႁဵတ်းႁိူၼ်းႁဵတ်းယေးၶၼ်ၶႃႈ ႁိူၼ်းလႂ်မီးၶူဝ်လႆ တိၼ်ၶူဝ်လႆႁႂ်ႈၵႂၢင်ႈဢွၵ်ႇမႃးမွၵ်ႈ 1 ဝႃး 1 သွၵ်ႇၶႃႈ။ ဢေႇတီႈသုတ်းၵေႃႈ 1 သွၵ်ႇၶႃႈ။ ပေႃးၶႂ်ႈပဵၼ်သထေးလူင်ၵေႃႈ ပိူၼ်ႈဢဝ်ၵႂၢင်ႈဢွၵ်ႇမႃးမွၵ်ႈဝႃးၼိုင်ႈၶႃႈ တိၼ်ၶူဝ်လႆ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ႁူဝ်ၶူဝ်လႆ ပေႃးႁဝ်းၶိုၼ်ႈၶူဝ်လႆၶိုၼ်ႈႁိူၼ်းမႃးယဝ်ႉ တီႈႁူဝ်ၶူဝ်လႆႁဝ်းၶႃႈ ၵႂၢင်ႈဢေႇတီႈသုတ်းၵေႃႈ မွၵ်ႈ 1 သွၵ်ႇၶႃႈ။ ပေႃးမၼ်းၵႂၢင်ႈမွၵ်ႈဝႃး သမ်ႉၶႅၼ်းလီၶႃႈ ပီႈၼွင်ႉႁဝ်းၶႃႈ။ တၢင်းၶိုၼ်ႈႁိူၼ်းႁဝ်း ၸႂ်ႈလႆႈဝႃႈ လူဝ်ႇ ပေႃးလႆႈသၵႅင်းၶဝ်ႈ ပေႃးလႆႈသိၵႅင်းၶဝ်ႈ ပေႃးလႆႈယဵင်ႇယေးၶိုၼ်ႈႁိူၼ်း ၸႃႉၸိူဝ်းၼႆႉ ဢၼ်ၼၼ်ႉ ႁဝ်းၵေႃႈ တၢင်းယူႇတၢင်းပဵၼ် တၢင်းၵတ်းယဵၼ်ႁဝ်း လွင်ႈငိုၼ်းၶမ်းမၼ်းၵေႃႈ တေယၢပ်ႇၵိၼ်းၶႃႈ။ ၽႂ်လႂ်ႁဵတ်းလႆႈမၼ်းၵႂၢင်ႈယႂ်ႇ ၸိူင်ႉၼင်ႇၼႆၵေႃႈ ၶိင်းသထေး ၼၢႆးသထေး တင်းၽူဝ်လႄႈမေးၼၼ်ႉ တၵ်းတေလႆႈပဵၼ်ၵၼ်မိူဝ်းၼႃႈ။ ဢၼ်ၼႆႉ တႃႇဝုၼ်ႇပုၼ်ႈၽွၼ်း လွင်ႈႁဵတ်းႁိူၼ်းႁဵတ်းယေး လွင်ႈၶူဝ်လႆ ပီႈၼွင်ႉႁဝ်းၶႃႈၼေႃႈ။ ၽႂ်ၶႂ်ႈမီးၵေႃႈ ႁဵတ်းၼင်ႇၼႆၶႃႈ။ ဢမ်ႇၵျၢင်ႉ ဢမ်ႇၵမ် ဢမ်ႇၼပ်ႉယမ် ဢမ်ႇလႆႈဝႃႈႁင်းၽႂ်လႂ်ၶႃႈ။ တႃႇဝုၼ်ႇပုၼ်ႈၽွၼ်း ဢဝ်ၶွင်လီၶွင်မျၢတ်ႈ တၢင်းၵျၢင်ႉလီ တၢင်းၵျၢင်ႉၵမ်မျၢတ်ႈ မႃးပိုၼ်ၽႄႈပၼ်လုၵ်ႈလၢၼ်ပီႈၼွင်ႉတႆးၶႃႈ။ လွင်ႈၽၵ်းတူၼႃႈႁိူၼ်းလႄႈ တၢင်းလင်ႁိူၼ်း ယႃႇပေႁႂ်ႈသိုဝ်ႈၵၼ် ယႃႇပေႁႂ်ႈတေႃးသႂ်ႇၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၽၵ်းတူၼႂ်းႁိူၼ်း ၽၵ်းတူႁွင်ႈလုၵ်းၼွၼ်း ၶွင်ပေႃႈၶွင်လုၵ်ႈ ယႃႇပေ ပေႃႈမႄႈလႄႈလုၵ်ႈ ယႃႇပေႁႂ်ႈမၼ်းတေႃးၵၼ်ၶႃႈ။ ပၢႆပေႃးသဵၼ်ႈတၢင်းၼႂ်းႁိူၼ်းၼႆႉ ၽၵ်းတူၼႂ်းႁိူၼ်း ယႃႇပေႁႂ်ႈတေႃးၵၼ်ပဵၼ်သၢမ်ၽၢႆႇ ယႃႇပေႁႂ်ႈမီးတၢင်းသၢမ်ၽႄပဵၼ်ယူႇၼႂ်းႁိူၼ်း။ ၼၼ်ႉၼႃႇ မၼ်းပဵၼ်ပုၼ်ႈၽွၼ်းလီၶႃႈၼေႃႈ။ ၼိပ်ႉပၢၼ်ႇမိူင်းၵူၼ်းဝႃႈ ငႃးလၢႆးဝႃႈ မၼ်းတေၵႂႃႇမႃးႁႃၵၼ် ႁဵတ်းႁႂ်ႈႁဝ်းၼွၼ်းဢမ်ႇလပ်းဝႃႈ ဝူၼ်ႉဢီႈသင်ဢမ်ႇဢွၵ်ႇဝႃႈ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ ဢမ်ႇလႆႈၼွၼ်းဢိမ်ႇဝႃႈ ၸႃႉၸိူဝ်းၼႆႉ ၽၵ်းတူၼႂ်းႁိူၼ်း ပိူၼ်ႈဢမ်ႇႁႂ်ႈတေႃးၵၼ် သဵၼ်ႈတၢင်းၼႂ်းႁိူၼ်း ယႃႇပေႁႂ်ႈမၼ်းပဵၼ်တၢင်းသၢမ်ၽႄ ယူႇၼႂ်းႁိူၼ်း။ ဢၼ်ၼႆႉပဵၼ်တၢင်းၵျၢင်ႉၵမ်ၼပ်ႉယမ်ပီႈၼွင်ႉတႆးႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈတီႈ ဢၼ်ၼႆႉၶႃႈ ႁူမ်ႈႁွမ်းပွင်ဝတ်ႉထုငိုၼ်းလႆႈတီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၶႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႇၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလဵၵ်ႉလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်း ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႉ သီလႅင်လႅင်ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းပုတ်ႉတႁူး ဝၼ်းပုတ်ႉတီႈ 5 ၼႂ်းလိူၼ်ႁူဝ်တီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၶႃႈ။ လိူၼ်ပီႈၼွင်ႉတႆး မိူင်းထႆးလႄႈမိူင်းတႆး ၽဵင်ႇပဵင်းၵၼ်ယဝ်ႉ တေပဵၼ်လိူၼ် 8 လွင်ႈပထမ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်းႁိူဝ်ႉၼေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ၊ သၵ်ႉၵရဵတ်ႈပီတႆး 2117 ၼီႈ၊ ပီဢင်းၵိတ်ႉ 2023၊ ပီၵေႃးၸႃႇ 1385 ၶု၊ မိူဝ်ႈလဵဝ်ပဵၼ်ပီပၢင်တၢႆးယူႇၶႃႈ။ ၵေႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇၼႂ်းၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်း တူင်ႇဝဵင်း ၸႄႈဝဵင်းၽူႈၽဵင်ႇ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႇၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတၢင်းမိူင်းတႆးလႄႈမိူင်းထႆး ၸိူဝ်ႉၸၢတ်ႈတေတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းၶွပ်ႈၶူပ်ႇဝၼ်းၵိူတ်ႇ မီးလွင်ႈၶေႉလွင်ႈၶဵင်ႇ လုၵ်ႈလၢင်းတေၵႂႃႇၽႄလိၵ်ႈၽႄလၢႆး တေၵႂႃႇတွပ်ႇၵႂႃႇသွပ်ႇဝႃႈ ဢွၵ်ႇတႃႈပႆတၢင်းၵႆဝႃႈ တေပွႆႇၵူႈပွႆႇႁိမ်ဝႃႈ တေၵႂႃႇယွၼ်းတၢင်းၸွႆႈထႅမ် ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ မိူဝ်ႈၽုၵ်ႈ ဢဝ်ၽႆးၸပ်းတဵၼ်းတႆႈလႆႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၵူဝ်းၵၢႆႇတႆႈ ၵၢင်ၼႂ်လႆႈ ၵၢင်ၶမ်ႈလီ မိူဝ်ႈၽုၵ်ႈလႆႈၶႃႈ။ ၵူၺ်းၼႃႇဝႃႈ ထုင်ႉတၢင်းႁၢင်ႈလီ ၸိူဝ်ႉၶိူဝ်းတႆး ပူၵ်းတႁူး ၶိူဝ်းတႆးႁဝ်း တီႈပိူၼ်ႈလႄႇၵၼ်ႁဵတ်းၵေႃႈ လွင်ႈပွႆႇမႃႇသႃႇ ပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပူၵ်းတႁူး ငိူင်ႉဝႄႈၶႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်း ၼၼ်ႉ မိူဝ်ႈၽုၵ်ႈ ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႇၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၶုၼ်ၼၢင်း ပူႇၵႄႇပူႇၵၢင်ႉ ဢုၵ်ႉၵထ ဢမ်ႇလီလႅၵ်ႈလၢႆႈဢႃႇၼႃႇ ဢၢပ်ႈဢႃႇၼႃႇလႄႈ ဢွၵ်ႇတိုၵ်းဢွၵ်ႇယိုဝ်း ဢမ်ႇပဵၼ်ပုၼ်ႈၽွၼ်းလီၶႃႈ တေလူႉသုမ်းမေႃႈ။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်ၵႂၢႆး ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉ သိုဝ်ႉၽၢၵ်ႇပိူၼ်ႈလဵင်ႉ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ပဵၼ်ဝၼ်းမႁႃႇသရေႃးၵ ဢဝ်ၼၢင်းယိင်းငိူဝ်ႈမႃးပဵၼ်မေး ဢမ်ႇလီတေၸႃႉတႄႇၼႃႈႁိူၼ်းတႃယေးၶႃႈ။ ၸိူဝ်ႉၸႃႉတႄႇၼႃႈႁိူၼ်းတႃယေး တေတႅပ်းတတ်းၸႂ်ယူႇၵိၼ်ၸွမ်းၵၼ်ၼႄႇ တေပူၵ်းႁိူၼ်းပူၵ်းယေး ၶိုၼ်ႈယူႇႁိူၼ်းမႂ်ႇ ပႂ်ႉဢွၵ်ႇဝႃႈ လိူၼ် 12 ပုၼ်ႉၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈလဵဝ် ၸၢမ်ထုင်းတႆးႁဝ်း ပိူၼ်ႈဢမ်ႇႁဵတ်းဢဝ်ၶႃႈ ၸမ်တေၶဝ်ႈဝႃႇယဝ်ႉၼေႃႈ။ မိူဝ်ႈၽုၵ်ႈၼၼ်ႉ သၢႆႇၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ဢမ်ႇပႆႇလီၶႃႈ ငိူင်ႉဝႄႈဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈႁူပ်ႉထူပ်း မိူဝ်ႈၽုၵ်ႈ ပဵၼ်ပုၼ်ႈၽွၼ်းလီၶႃႈ။ သိုဝ်ႉသတ်းလဵင်ႉ တေပဵၼ်မင်ႇၵလႃႇ ပဵၼ်ပုၼ်ႈၽွၼ်းလီ ၽၢၵ်ႇပိူၼ်ႈလဵင်ႉၵေႃႈ လႆႈလီ ငိူင်ႉဝႄႈၵႂၢႆးမဵဝ်းလဵဝ်ၶႃႈ။ ၶိင်ႇၼႃႇလီႇၵေႃႈ မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပႃႇ 24 ၸိုဝ်ႈဝႃႈ တေဝီႇယၢမ်း ယၢမ်းတီႈပဵၼ်မင်ႇၵလႃႇ တႃႇၶဝ်ႈႁူပ်ႉထူပ်း ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ယွၼ်းတၢင်းၸွႆႈထႅမ်ပိူၼ်ႈ ပေႃႈလဵင်ႉမႄႈလဵင်ႉ ဢုပ်ႇဢူဝ်းတိုင်ပၢင် တၢင်းႁဵတ်းတၢင်းလႆႈ ၶႅမ်ႉၼႃႇ မိူဝ်ႈၽုၵ်ႈၼေႃႈ။ တႆႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းလႄႈ ပၢင်းဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃးသီႇသူပ်းပႃး သူပ်းတေမေႃဢႃႇၼႃႇ တေမေႃယုမ်ႉသေလႄႈ တၢင်းဝူၼ်ႉတၢင်းႁဵတ်းတၢင်းလၢတ်ႈႁဝ်း ၽူႈယႂ်ႇၵူၼ်းလူင်ပိူၼ်ႈၵေႃႈ တေမဵတ်ႉတႃႇတေႃႇႁဝ်း။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃႉၽုၵ်ႇသွမ်ႈ ဢဝ်မွၵ်ႇဢဝ်လူင် လႆႈလီၼႃႇၶႃႈ။ တႆႈတဵၼ်းႁွမ် ၸဝ်ႈၶုၼ်သိၵျႃး 16 လႅမ်ႈ ၼႂ်းတိုၵ်းၼႂ်းလွၵ်းပႃး ပဵၼ်ဝၼ်းဢႃႇၼႃႇယႂ်ႇဢေႃႈ မိူဝ်ႈၽုၵ်ႈၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မႃး ႁူဝ်ၶႅပ်းတိၼ်လႆႈလီဢေႃႈ ၵႅၼ်ႇၼဵပ်ႉတိၼ်ၼဵပ်ႉမိုဝ်းလႆႈလီၶႃႈ။ မိူဝ်ႈၽုၵ်ႈပဵၼ်ဝၼ်းႁူဝ်ဢွၵ်ႇၶႃႈ တေၸႃႉၽုၺ်ႇၸိုဝ်ႈၶူဝ်းၵုၼ်ႇၼႄႇ ၶႅမ်ႉလီၼႃႇၶႃႈ။ တေၸႃႉၵႃႉၶၢႆၼႂ်းသူဝ်ႇသျႄႇ ဢိၼ်ႇထႃႇၼႅတ်ႉ ၸႃႉၸိူဝ်းၼႆႉ။ ၶိင်ႇၼႃႇလီႇၵေႃႈ မွင်းယၢမ်းပေႉလုၵ်ႈဝၼ်း မိူဝ်ႈၽုၵ်ႈ ၵၢင်ၼႂ် 9 မူင်း တေႃႇပေႃးထိုင် 10 မူင်းၶႂၢႆး ယၢမ်းၼူၵ်ႉဢွၼ်ႇပေႉၸၢင်ႈလူင် ၶိင်ႇၼၼ်ႉလႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်းႁဝ်းၶႃႈ တေဢဝ်ၽႆးၸပ်းတဵၼ်းတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈ မီးဝၼ်းပုတ်ႉတႁူး ဝၼ်းပုတ်ႉတီႈ 5 ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 7 ၸၼေႇ ဝၼ်းသဝ်တီႈ 8 တၼင်းၼူၺ်ႇ ဝၼ်းတိတ်ႉတီႈ 9 ၸမ်ၸမ်ၼႆႉၼေႃႈ ပီႈၼွင်ႉႁဝ်းၶႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၼႂ်းဝူင်ႈၼႆႉၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း ပုၵ်ႉၸေႃႇၵူဝ်းၵႂၢႆး တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တၢင်းလၢၼ်ႉ 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ႁူမ်ႈႁွမ်းၽွင်းဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ။ တၢင်းႁူၺ်ႈၶႆႉ သၼ်ၵွင် ၵႂႃႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇ ပီႈၼွင်ႉမွင် မႄႈၸၼ်မွင်ဝၢၼ်ႈ ၵႂႃႇတီႈႁိူၼ်းပေႃႈလုင်းပရသိတ်ႉ သႅင်ပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်ႇၽႆးၼမ်ၼမ် တေဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၶႃႈ။ ၵဵင်းသႅၼ် သၢမ်ၸဵင်ႇၶမ်း ၵေႃႈတီႈၵဵင်းသႅၼ်ဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းလႆႈတီႈၼၼ်ႈ။ ၼႂ်းဝဵင်းၵဵင်းႁၢႆးၶႃႈ ၵႂႃႇတၢင်းတူၵ်းဝဵင်းၵဵင်းႁၢႆး တီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီးၵွင်ၶမ်း ယူႇတီႈသီႇယႅၵ်ႈလဵၼ်ႇ 5 တၢင်းၽႄသီႇ တၢင်းလဵၼ်ႇ 5 တီႈမီးသဝ်ၽႆးၶဵဝ်ၽႆးလႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ ပုၵ်ႉၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ပေႃးမႃးၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ၵႂႃႇၺႃးၼႃႈသိမ်း ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၶႃႈ။ ဢမ်ႇၼၼ် ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇၼႂ်းတူင်ႇဝဵင်း ၸႄႈဝဵင်းမိူင်းၵဵင်းႁၢႆး ယူႇၼႂ်းဢိူင်ႇၶွင်ဝဵင်းၶျႆး ၸႃႉၸိူဝ်းၼႆႉ ႁႂ်ႈၵႂႃႇပုၵ်ႉၸေႃႇလႄႈ ႁူမ်ႈႁွမ်းပွင်လႆႈ တီႈဝၢၼ်ႈတႆးတႃႈလေႃႉ သွႆးတီႈ 3 ပွၵ်ႉမူႇတီႈ 18 ၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၼႂ်းဢိူင်ႇၶွင်ဝဵင်းၶျႆး တီႈႁိူၼ်းမႄႈပႃႈဝိလႆး ႁပ်ႉၵိၼ်ၸၢင်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်း ၶဝ်ႈၵႂႃႇၼႂ်းသွႆး 3 မွၵ်ႈ 50 ယၢင်ႈ တွင်ႈထၢမ်ႁႃႁိူၼ်း မႄႈပႃႈဝိလႆး တီႈပိူၼ်ႈႁပ်ႉၵိၼ်ၸၢင်ႈ ၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ။ ၵႂႃႇပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်ဝတ်ႉထုငိုၼ်းလႆႈတီႈၼၼ်ႈ။ ပီႈၼွင်ႉတၢင်းဝဵင်းလမ်းပၢင်း ၼႂ်းဝဵင်းၼွၵ်ႈဝဵင်း ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပူႇၸေႃႇၵူဝ်းၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ဝတ်ႉထုငိုၼ်းလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်ႇ ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈဢေႃႈ။ ယဝ်ႉၵေႃႈ ပေႃးယူႇတၢင်းႁၢင်ႈၶျတ်းၵေႃႈ ၵႂႃႇတီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်းၶႃႈ။ သႅင်ႇႁိူၼ်းပိူၼ်ႈ ယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ဢႃးၵူဝ်း ၵႂႃႇတီႈၼူၼ်းထပူႇရီးၶႃႈ။ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၵေႃႈ ၵႂႃႇတီႈသုၵ်ႉသဝတ်း 92 ပူႇၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း သိုဝ်ႉလူတ်ႉလႃးၵႃးၶီႇ ၼႂ်းၽွင်းယၢမ်း လိူၼ် 8 ပထမလွင်ႈၼႆႉၵေႃႈ မီးပုတ်ႉတႁူး ဝၼ်းပုတ်ႉတီႈ 5၊ သွၵ်ႉၵျႃႇတီႈ 7၊ ဝၼ်းၸၼေႇ ဝၼ်းသဝ်တီႈ 8၊ တၼင်းၼူၺ်ႇ ဝၼ်းတိတ်ႉတီႈ 9 ၼႂ်းဝူင်ႈၼႆႉ ပီႈၼွင်ႉႁဝ်းၶႃႈ ၶႃႈလုၵ်ႉဝၼ်းၼၼ်ႉ လုၵ်ႉဝၼ်းၼႆႉ ၸဵတ်းလုၵ်ႉဝၼ်း ပႅတ်ႇ ယႃႇႁူႉ ဢမ်ႇႁူႉဝႃႈ တေဢဝ်သီႁင်လီၶႃႈ။ ၵပ်းသိုပ်ႇတွႆႇသၢႆမၢႆၽူင်း တီႈမၢႆၽူင်းၶၢဝ် ပေႃႈၸေးလေးပၢၼ်ၵဝ်ႇလႆႈ တေသပ်းလႅင်းၼႄပၼ် ႁႂ်ႈမၼ်းၵမ်ႉထွၵ်ႈတေႃႇၼၢမ်ႇၵၢမ်ႇၵျူဝ်ႇၸတႃႇ ငၢမ်ႇထွၵ်ႈတေႃႇၵၼ်သေလႄႈ ႁႂ်ႈႁဝ်းလႆႈၵီႈလိတ်ႈၵႄႈၶႆမူၼ်ႉမႄးၵၼ်ၵႂႃႇၼႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းၶုၼ်ယူမ်ဢေႃႈ တီႈသႅင်ႇဢၼ်ၼႆႉၶႃႈ ၵွင်ႇၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ် ပူႇၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ မႃးၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႉလွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်လိူၼ်း လူင်းၵႂႃႇတၢင်းဝၢၼ်ႈမႆႉငႄႉလွႆၶေႃ ၶၢမ်ႈၶူဝ်ငွၵ်ႈၵႂႃႇၽၢႆႇသၢႆႉ ဝၢႆႇၼႃႈၶိုၼ်ႈၵုင်း ႁိူၼ်းမႄႈၶူးတွႆႇ ပေႃႈၶူးၸမ်လိူၼ်း တေယူႇၽၢႆႇၶႂႃမိုဝ်းၶႃႈ။ ဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵူဝ်ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပုင်ႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်လႆႈၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ။ ပီႈၼွင်ႉႁဝ်းၶႃႈ ၵႂႃႇတီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ တႃႇဝုၼ်ႇပုၼ်ႈၽွၼ်း လဵင်ႉၸဝ်ႈတီႈၸဝ်ႈတၢင်းၶႃႈ ႁႂ်ႈၵႂႃႇလဵင်ႉၵၼ် ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 7 ယဝ်ႉၵေႃႈ ဝၼ်းၸၼေႇ ဝၼ်းသဝ်တီႈ 8၊ တၼင်းၼူၺ်ႇ ဝၼ်းတိတ်ႉတီႈ 9 ၼႆၶႃႈၼေႃႈ။ တၢင်းမိူင်းတႆးလႄႈမိူင်းထႆး လဵင်ႉဝၼ်း တီႈလႆႈလၢတ်ႈပၼ်ၼႆလႆႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းႁၢင်လူင် တေၵႂႃႇပူႇၸေႃႇလႄႈ ႁူမ်ႈႁွမ်းပွင်ဝတ်ႉထုငိုၼ်းဝႆႉ တီႈဝတ်ႉၽြႃးသိင်ဢေႃႈ လႆႈၶႃႈ။ ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ တေယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင် ဝဵင်းၵုမ်ၵၢမ်ၼႆႉၵမ်းလဵဝ် ပီႈၼွင်ႉႁဝ်းၶႃႈၼေႃႈ။ တႃႇပီႈၼွင်ႉမိူင်းတႆး တေဢွၵ်ႇတႃႈပႆတၢင်းၵႆ ပွၵ်ႈမိူင်းၶႄႇ လႄႇမိူင်းထႆး ၸႃႉၸိူဝ်းၼႆႉ ဢွၵ်ႇလႆႈ ပုတ်ႉတႁူးတီႈ 5၊ ၸၼေႇ ဝၼ်းသဝ်တီႈ 8၊ တၼင်းၼူၺ်ႇ ဝၼ်းတိတ်ႉတီႈ 9 3 ဝၼ်းၼႆႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းမိူင်းတႆး မိူင်းတႆးပွတ်းၸၢၼ်း လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး မွၵ်ႇမႆႇ ၼမ်ႉၸၢင် မႃးပူႇၸေႃႇတီႈလၢင်းၶိူဝ်းၶႃႈ။ ႁူမ်ႈႁွမ်းပွင်လႆႈၵေႃႈ တီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႈဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းၵိုင်လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူ တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်ႇတေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျႃႉ တီႈမေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃႈလိၼ်ပႅတ်ႇလႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယုမ်ႇယမ်တႄႉ ၼပ်ႉယမ်တႄႉ လႄႈလႆႈပၢတ်ႈလႆႈၵေႃႈ ႁႂ်ႈၽိတ်ႈပၢင်းပူႇၸေႃႇၶွင်တႄႉတႄႉမႃး ၵူဝ်းၵႆႇတႆႈ ဢၵျူဝ်းၼမ်တွၼ်း ႁဝ်းဢမ်ႇလႆႈမဵဝ်းၼိုင်ႈၵေႃႈမဵဝ်းၼိုင်ႈ ပဵၼ်ၼင်ႇၼႆၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈ။ တီႈၶႃႈပေႃႈၸေးလေးပၢၼ်ၵဝ်ႇ ၽတ်းႁေႃးမႃး ပဵၼ်တၢင်းၵျၢင်ႉၵမ်ၼပ်ႉယမ် ၶွင်ၵေႃႉလႂ်ၵေႃႉၼၼ်ႉၶႃႈ။ လႆႈထွမ်ႇလႆႈယိၼ်းယဝ်ႉ ၶႅၼ်းတေႃႈ ၸႂ်ႉပိင်ႇၺႃႇ ပၢႆးႁူႉပၢႆးမေႃ တီႈပီႈၼွင်ႉႁဝ်းၶႃႈမီးယူႇၼၼ်ႉ ၸဵၼ်ႇၸႃႇ ဝူၼ်ႉတူဝ်ယဝ်ႉၵေႃႈ ထတ်းသၢင်တႅပ်းတတ်းဢဝ်ၵေႃႉလဵဝ်ၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၶဝ် ယွၼ်းၽိတ်ႈယွၼ်းပၢင်းဢဝ် ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈၶူးဝႃးဢႃႇၸရိယႃႇၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵုၼ်းလီၵုၼ်းမျၢတ်ႈ ၽီလီၽီမျၢတ်ႈ ၵုၼ်းလီၵုၼ်းမျၢတ်ႈ ၵူႈၸဝ်ႈၵူႈပႃး လႆႈၵျႂႃႇလူင်းမႃး ၵျွတ်ႇမျွၵ်ႇပၼ်တၢင်းယူႇလီ သုင်ဝၢၼ်ၵိၼ်ဝၢၼ် မၢၵ်ႈမီးတူဝ်ႈတွၼ်း တင်းႁဵတ်းတင်းသၢင်ႈ ပွင်ၵျၢမ်ႇမႃႇ ၶတ်းၸႂ်သၼ်ႇတႃႇ ၵၢင်ၸႂ်ဢလူဝ်ႇၽႂ်မၼ်း ႁူပ်ႉထူပ်းထိုၵ်ႇၼင်ႇ ၵၢင်ၸႂ်ၵျိူၵ်ႈဢလူဝ်ႇ သေလႄႈ ၵုသူဝ်ႇၽၼ်းလီ မျႃႉထွၵ်ႈမျွၵ်ႈပၼ် ႁႂ်ႈလႆႈပဵၼ်ၶိင်းသထေး ၼၢႆးသထေး တင်းၽူဝ်လႄႈမေး ႁႂ်ႈလႆႈပဵၼ်ပေႃႈၶၢမ်ႇမႄႈၶၢမ်ႇ ပေႃႈသၢင်ႇမႄႈသၢင်ႇ ပေႃႈၸၢင်ႈမႄႈၸၢင်ႈ ယူႇလီမၢၵ်ႈမီးၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႇသျႃႇမႃႇ မျႃႉသျႃႇမျႃႉ မျွၵ်ႈသျႃႇမျွၵ်ႈ ထွၵ်ႈသျႃႇထွၵ်ႈ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ပွၵ်ႈမၼ်းပၼ်လၢႆး ဢမ်ႇမီးၵႃႈၶၼ် ပေႉၸဵဝ်းတၵ်းၼႃႇ ပၵ်းတူၺ်းၵွၼ်ႇလႄႈ ဢမ်ႇၶႂ်ႈပၵ်း။